မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉၵူႈၵေႃႉ ၼႄႇ ၽူႈထွမ်ႇငိၼ်းၵူႈၵေႃႉၶႃႈ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သြႃႇမိူင်းလီ သြႃႇၶူးမိူင်းလီ ဢမ်ႇၼၼ်ၵေႃႈ ပေႃႈသြႃႇမိူင်းလီၼႃႇ မိူင်းၵဵင်းမႆႇ ဢွၵ်ႇမႃးတူၺ်းပၼ် ၵျူဝ်ႇၸတႃႇ ၵၢမ်ႇၸတႃႇ ပေႃႈမႄႈပီႈၼွင်ႉႁဝ်းၶဝ် ပေႃးၶႂ်ႈတူၺ်း ၵျူဝ်ႇပဵၼ်ႁိုဝ်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼႃႇ။ ဢသၢၵ်ႈၼႃႇ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင် တႅမ်ႈၵႃႈၼၼ်ႉၶႃႈ။ ယဝ်ႉၵေႃႈ ၶႂ်ႈတူၺ်းမၢႆၽူင်း မၢႆၸၢၵ်ႈလၢတ်ႈ ၸွင်ႇမၼ်းလီ ပေႃးၸႂ်ႉၸွင်ႇလွတ်ႈၽေး ပေႃးၸႂ်ႉၸွင်ႇမီးငိုၼ်း ၸိူဝ်းၼႆႉၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် မၢင်ၵေႃႉ ၵႂႃႇတၢင်းလႂ်ၵေႃႈ ဢမ်ႇပေႃးၸၢင်ႈၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈယူႇတီႈၼႆႈတူၺ်းပၼ် သူၸဝ်ႈ ဢမ်ႇလႆႈသဵင်ႈငိုၼ်းၼႃႇ ဢမ်ႇလႆႈသဵင်ႈငိုၼ်းၼႃႇ ငိုၼ်းၵေႃႈဢမ်ႇလႆႈသဵင်ႈ ဢမ်ႇလႆႈထၢမ်တူၺ်းလႆႈယူႇၶႃႈ။ သဵင်ႈၵႃႈ ပဵၼ်ၵၢၼ်ၸွႆႈလိူဝ်ၵၼ် ၼႂ်းဝႃႈ တူၺ်းမၢႆၽူင်း လႄႈ တူၺ်းပေႇတၢင်ႇ ၼႂ်းပီၼႆႉ လႆႈဝႃႈ သၢၵ်ႈသႃႇငိုၼ်း ၵေႃႈဝႃႈလႆႈ။ ပေႃးဝႃႈ ၵျူဝ်ႇၸတႃႇၵူၼ်းႁဝ်းၼၼ်ႉ သင်ဝႃႈၶႂ်ႈမေႃႁင်းၵူၺ်းၼႆၵေႃႈ တေသွၼ်ပၼ် ငဝ်ႈၶၢမ်ႇပိုၼ်ႉမၼ်းၵေႃႈမီးယူႇ လူဝ်ႇလႆႈၵျၢၵ်ႈလႆႈ ဢလီႇ တူဝ် 7 ၼႃႇ 7 17၊ 7 2 14၊ 7 3 21၊ 7 4 28 ၼႆႉ ၵျၢၵ်ႈႁႂ်ႈလႆႈဢုမ်သူပ်း။ ပေႃးၵျၢၵ်ႈလႆႈဢလီႇ 7 ယဝ်ႉ သမ်ႉလူဝ်ႇၵျၢၵ်ႈလႆႈဢလီႇ 8။ ဢလီႇ 8 ၵေႃႈ 8 18၊ 8 2 16၊ 8 3 24၊ 8 4 32 ၵျၢၵ်ႈႁႂ်ႈလႆႈဢုမ်သူပ်း။ ပေႃးလႆႈဢုမ်သူပ်း ဢလီႇ 7 ဢလီႇ 8 ယဝ်ႉၼႆ ငဝ်ႈၶၢမ်ႇပိုၼ်ႉပေႇတၢင်ႇၼၼ်ႉ တူၺ်းလႆႈ။ ၵူၺ်းၵႃႈ ပေႃးပဵၼ်သလႃႇပေႇတၢင်ႇ ဢၼ်ၶဝ်ႁဵတ်းသလႃႇပေႇတၢင်ႇတႄႉတႄႉၼၼ်ႉ ၶဝ်လူဝ်ႇၵျၢၵ်ႈလႆႈ ဢလီႇ 1 ထိုင် 9 ၼႆႉ ၶဝ်လူဝ်ႇၵျၢၵ်ႈလႆႈလီလီၼႃႇ။ ႁဝ်းၵေႃႈ တွင်ႈၵွႆႈၸၢင်ႈတူၺ်း ပေႃးပဵၼ်ၵူၼ်းသလႃႇပေႇတၢင်ႇတႄႉတႄႉဝႃႈဝႃႈ။ ပေႃးဝႃႈႁဝ်းၶႃႈပဵၼ် ၶႂ်ႈၽိုၵ်းတူၺ်းတႃႇသုၼ်ႇတူဝ်ၵူၺ်း ႁဝ်းတေတူၺ်းတႃႇ ပီလႂ်ပီၼၼ်ႉ ႁဝ်းတေတူၺ်းႁင်းၵူၺ်းႁဝ်းၼႆတႄႉ ၵျၢၵ်ႈႁႂ်ႈလႆႈဢလီႇ 7 ဢလီႇ 8 ၵေႃႈတူၺ်းလႆႈၶႃႈ။ ဢလီႇ 7 တူၺ်းတေႃႇၸူဝ်ႈသၢၵ်ႈၼႃႇ တူၺ်းတေႃႇၸူဝ်ႈသၢၵ်ႈ ဢလီႇ 7 ၼႆႉ။ ဢလီႇ 8 ၼႆႉ တူၺ်းပီလႂ်ပီၼၼ်ႉ။ ဢလီႇ 8 ၼႆႉ တူၺ်းပီၼႆႉ ပဵၼ်ၸိူင်ႉႁိုဝ် ႁဝ်းတေလၢတ်ႈၼႄဝႃႈ ဢဝ် 8 ၵိၼ်ဢသၢၵ်ႈ ဢဝ် 8 ၵိၼ်ဢသၢၵ်ႈ 8 1 8၊ 8 2 16၊ 8 3 24 ၼႃႇ 8 3 24။ ပေႃးဝႃႈ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 25 ဢဝ် 8 ၵိၼ်ဢသၢၵ်ႈမၼ်းသမ်ႉ လိူဝ် 1 ၼေႃႈ။ 8 3 24 ၼႆႉ လိူဝ် 1။ ပေႃးလိူဝ် 1 ပွင်ႇဝႃႈ ၵိုတ်းတူဝ် 2။ ပေႃးၵိုတ်းတူဝ် 2 ပွင်ႇဝႃႈ ပီၼႆႉ လၢပ်ႈလီ ၵၢၼ်ငၢၼ်းလီ တၢင်းႁၵ်ႉလီ မဵတ်ႉတႃႇလီ လီၵူႈမဵဝ်း လီၵူႈလွင်ႈ လီတင်းပီ။ ပေႃးႁဝ်းၶႂ်ႈႁူႉဝႃႈ ၸွင်ႇႁဝ်းလၢပ်ႈလီ ၸွင်ႇႁဝ်းၵျူဝ်ႇလီ ပီၼႆႉၸွင်ႇလီၼႆ ႁဝ်းၵေႃႈ တူၺ်းႁင်းၵူၺ်း တူၺ်းႁင်းၵူၺ်းၽႂ် ႁင်းၵူၺ်းမၼ်းလႆႈၶႃႈဢေႃႈ။ ပေႃးမေႃဢလီႇၵေႃႈ တူၺ်းလႆႈၶႃႈ။ ဢလီႇ 8 1 8၊ 8 2 16၊ 8 3 24၊ 8 4 32 ၼပ်ႉၵႂႃႇၸိူင်ႉၼၼ်ၶႃႈၼႃႇ။ ပေႃးဝႃႈ ၵိုတ်းတူဝ် 2 ၵိုတ်းတူဝ် 4 ၵိုတ်းတူဝ် 5 ၵိုတ်းတူဝ် 6 ဢၼ်ၼႆႉပွင်ႇဝႃႈ ပဵၼ်ၵူၼ်းၵျူဝ်ႇလီၶႃႈ။ ပိူၼ်ႈႁွင်ႉဝႃႈ ၵျူဝ်ႇသေႃးမ ၵတ်းၵတ်းယဵၼ်ယဵၼ်ၶႃႈ သေႃးမ။ ပေႃးၵိုတ်းတူဝ် 1 ပေႃးၵိုတ်းတူဝ် 3 ပေႃးၵိုတ်းတူဝ် 7 ပေႃးၵိုတ်းတူဝ် 8 ပိူၼ်ႈႁွင်ႉဝႃႈ ၵျူဝ်ႇပႃႇပႃႉ။ ပႃႇပႃႉၼႆႉ ၵႂၢမ်းတႆးပိူၼ်ႈဝႃႈ ၵျူဝ်ႇလွင်ႈလိူတ်ႇလွင်ႈမႆႈ တၢင်းသုၵ်ႉၸႂ်မႆႈၸႂ်ၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းတေတူၺ်းႁင်းၵူၺ်းႁဝ်းၼႆၵေႃႈ ႁဝ်းႁူႉဝႃႈ ပေႃးၵိုတ်းတူဝ် 2 ၵေႃႈလီၵူႈမဵဝ်း၊ ပေႃးၵိုတ်းတူဝ် 4 ၵေႃႈလီၵူႈမဵဝ်း၊ ပေႃးၵိုတ်းတူဝ်ႁႃႈၵေႃႈ လီၵူႈမဵဝ်း၊ ပေႃးၵိုတ်းတူဝ်ႁူၵ်းၵေႃႈ လီၵူႈမဵဝ်း၊ ဢဝ်ပႅတ်ႇၵိၼ်ဢသၢၵ်ႈ။ ၵူၺ်းၵႃႈ ပေႃးၵိုတ်းတူဝ်ၼိုင်ႈ တူဝ်သၢမ် တူဝ်ၸဵတ်း တူဝ်ပႅတ်ႇတႄႉ ဢမ်ႇလီသေမဵဝ်းၶႃႈ၊ ဢမ်ႇလီ ဢမ်ႇလီသေမဵဝ်း။ ၵမ်းၼႆႉ ႁဝ်းမႃးတူၺ်း ဢၼ်လီၼႆႉ ပေႃးလီၼႆႉ လီၸိူင်ႉႁိုဝ်။ ပေႃးၵိုတ်းတူဝ်သွင် တၢင်းႁၵ်ႉလီ မဵတ်ႉတႃႇလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ပေႃးၵိုတ်းတူဝ်သွင်။ ပေႃးၵိုတ်းတူဝ်သီႇ လႆႈသိုဝ်ႉၶမ်း၊ ပီၼႆႉ ၶမ်းတေလႆႈသိုဝ်ႉတင်းပီ၊ တေလႆႈလုၵ်ႈလၢင်း တေမီးၵူၼ်းၶဝ်ႈမႃး တေလႆႈၵႂႃႇၵႃႉၶၢႆ တၢင်ႇဝၢၼ်ႈတၢင်ႇမိူင်း တေလႆႈၵႂႃႇၵႆပႆယၢဝ်း တီႈႁဝ်းဢမ်ႇယၢမ်ႈႁွတ်ႈ ဢမ်ႇယၢမ်ႈထိုင် လႆႈၵႂႃႇၵႃႉ၊ ဢမ်ႇၼၼ်ၵေႃႈ လႆႈမီးတႆးၵေႃႉ ၵူၼ်းတၢင်ႇၶိူဝ်း ၵူၼ်းတၢင်ႇၸၢတ်ႈ မႃးပဵၼ်ၵေႃႉ။ ပၢႆးမၢၵ်ႈမီး ၶၢမ်ႈဝၢၼ်ႈၶၢမ်ႈမိူင်း ၼႆႉ ဢွင်ႇတႄႉ ပေႃးၵိုတ်းတူဝ်သီႇ။ ၵပ်းၵၢႆႇလူၺ်ႈၼမ်ႉ ပၼ်ဢၵျူဝ်းၼႃႇ၊ မိူၼ်ၸိူင်ႉၼင်ႇ ၶီႇႁိူဝ်း ဢဝ်ၶိူဝ်း တၢင်ႇၶူဝ်းလဵင်ႉ ႁႂ်ႈၵႂႃႇၶၢႆတီႈၼိုင်ႈလႄႈတီႈၼိုင်ႈလႄႈ၊ ဢမ်ႇၼၼ်ၵေႃႈ ၵပ်းၵၢႆႇလူၺ်ႈၼမ်ႉ ႁဵတ်းၶၢႆ ၼမ်ႉပၼ်ႇ ၼမ်ႉၵႃႇၽီႇ ၼမ်ႉမၢၵ်ႇမႆႉ ၼမ်ႉၼဵင်ႈဝၢၼ် ၵူဝ်ႇၵူဝ်ႉ ဢူဝ်ႇဝၼ်ႇတိၼ်း သႃးၶဵဝ် ႁဵတ်းၸိူင်ႉၼႆၼႆႉ ၵပ်းၵၢႆႇလူၺ်ႈၼမ်ႉ ပၼ်ၽွၼ်းလီ ပေႃးၵိုတ်းတူဝ်သီႇ။ ပေႃးၵိုတ်းတူဝ်ႁႃႈ ၸိုဝ်ႈသဵင်လီ တႆးၵေႃႉလီ ၵေႃႉႁၵ်ႉၵၼ် တႆးၵေႃႉၵၼ် ၽၢတ်ႇၵၼ်ႁိုင်ၼႃႇယဝ်ႉ ၶိုၼ်းလႆႈႁူပ်ႉႁၼ်ၵၼ်ၶိုၼ်း ၶိုၼ်းလႆႈၺႃးၵၼ်ၶိုၼ်း လႆႈႁူပ်ႉထႅင်ႈ တႆးၵေႃႉမႂ်ႇ လႆႈႁူပ်ႉထႅင်ႈ ၸဝ်ႈမျၢတ်ႈ ဢၼ်မီးပႃႇရမီႇယႂ်ႇ လႆႈဝႆႈလႆႈသႃ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈထႅင်ႈ လႆႈၸိုဝ်ႈသဵင်လီ လႆႈတီႈလိၼ် လႆႈဢမူၺ်ႇ လႆႈတႆးၵေႃႉ လႆႈလီၵူႈမဵဝ်း ပေႃးၵိုတ်းတူဝ်ႁႃႈ။ ပေႃးၵိုတ်းတူဝ်ႁူၵ်း ပီၼႆႉပဵၼ်ပီဢၼ် ၵႂႃႇတၢင်းႁႅဝ်ၵေႃႈမီးလၢပ်ႈ၊ ပေႃးယူႇတီႈႁိူၼ်းၼႆႉ မၼ်းလၢပ်ႈ လၢပ်ႈမၼ်းၶိုၼ်ႈ လၢပ်ႈမၼ်းပူင်ႇ၊ ပေႃးဢွၵ်ႇႁိူၼ်းၼႆႉ လၢပ်ႈမၼ်းၶိုၼ်ႈ လၢပ်ႈမၼ်းပူင်ႇ လၢပ်ႈမၼ်းၵီႈ။ ပေႃးၸိူင်ႉၼၼ် ပေႃးၵိုတ်းတူဝ်ႁူၵ်း လူဝ်ႇလႆႈဢွၵ်ႇတၢင်း ၸွင်ႇၵႆႉလၢပ်ႈလီၼႃႇ။ ပီၼႆႉပဵၼ်ပီ ၵႂႃႇတၢင်းလႆႈလၢပ်ႈ ဢွၵ်ႇႁိူၼ်းလႆႈလၢပ်ႈ ၵႂႃႇလႄႇလႆႈလၢပ်ႈၼႃႇ။ ပဵၼ်ပီတီႈၵႂႃႇႁႄလႆႈလၢပ်ႈ လၢပ်ႈလီ။ ပေႃးယူႇႁိူၼ်းတႄႉ ဢမ်ႇပေႃးလီ တေလႆႈၵႂႃႇၵႂႃႇပႆပႆ ၵႂႃႇၵႆၵႃႈႁိုဝ်လီၵႃႈၼၼ်ႉ ၸင်ႇၵႆႉလၢပ်ႈလီ ၼႂ်းပီၼႆႉ ၼႆၶႃႈ။ ပေႃးၵိုတ်းတူဝ်သွင် တူဝ်သီႇ တူဝ်ႁႃႈ တူဝ်ႁူၵ်း ၵျူဝ်းလီ။ ယဝ်ႉ ပေႃးၵိုတ်းတူဝ်ၼိုင်ႈ တူဝ်သၢမ် တူဝ်ၸဵတ်း တူဝ်ပႅတ်ႇ သမ်ႉဢမ်ႇလီ။ ဢထိပ်ႉပႄႇမၼ်းၵေႃႈ ပေႃးၵိုတ်းတူဝ်ၼိုင်ႈ ၸၢင်ႈလႆႈပႅတ်ႈၵၼ် ၽိတ်းၵၼ် ၼႃႈၵၢၼ်တႃငၢၼ်း တႅၵ်ႇၸၢတ်ႈ လူႉလႅဝ် လႆႈၶၢႆႉ တူၵ်းၵၢၼ်တူၵ်းငၢၼ်း တီႈယူႇ ၸၢင်ႈၺႃးၾႆးမႆႈ ဢမ်ႇၼၼ်ၵေႃႈ လႆႈၶၢႆႉလႆႈပၢႆႈ မီးလွင်ႈၽိတ်းမေႃးၵၼ် ဢမ်ႇထုၵ်ႇၵၼ်တင်းၵူၼ်းၼိူဝ်ႉလမ် ဢသၢၵ်ႈယႂ်ႇ ၵူၼ်းထဝ်ႈ ၵူၼ်းလူင် ဢမ်ႇၼၼ်ပေႃႈ ဢမ်ႇၼၼ်ပူႇ ဢမ်ႇၼၼ်ၽူႈယႂ်ႇၵူၼ်းလူင် တေမီးလွင်ႈသုၵ်ႉသၵ်ႉၵၼ် လႄႈ လႆႈၶၢႆႉလႆႈပၢႆႈ။ ပေႃးၵိုတ်းတူဝ်ၼိုင်ႈ ၵပ်းၵၢႆႇလူၺ်ႈယေႃးၵႃႇ တေပဵၼ်တီႈႁူဝ် တီႈတႃ တီႈၶေႃး တီႈၶဵဝ်ႈ တီႈလိၼ်ႉ တင်ႈတႄႇၶေႃးၶိုၼ်ႈတၢင်းၼိူဝ် တေမီးယေႃးၵႃႇ သၢႆတႃ ႁူဝ်ၸဵပ်း ၵူႈလွင်ႈလွင်ႈဢႃႉ တၢင်းပွတ်းၼိူဝ်ၼႆႉ ၸၢင်ႈပဵၼ်ယေႃးၵႃႇလႆႈ။ ယဝ်ႉ ပေႃးမၼ်းၵိုတ်းတူဝ်သၢမ် ပီၼႆႉ ၸၢင်ႈလႆႈသတိသူပ်းၵႂၢမ်း ၵွပ်ႈပိူဝ်ႈဝႃႈ ပဵၼ်ပီတီႈၽိတ်းၵၼ်တင်းပီၼႃႇ၊ ပဵၼ်ပီဢၼ်ၽိတ်းၵၼ်တင်းပီ၊ ယူႇတီႈလႂ်ၵေႃႈၽိတ်းၵၼ်၊ ၵႂႃႇယူႇၸွမ်းပီႈၼွင်ႉၵေႃႈၽိတ်းပီႈၼွင်ႉ၊ ၵႂႃႇယူႇၸွမ်းၵေႃႉႁၵ်ႉၵေႃႈၽိတ်းၵေႃႉႁၵ်ႉ၊ ၵႂႃႇယူႇၸွမ်းပိူၼ်ႈၽိတ်းပိူၼ်ႈၼႃႇ။ ၵွပ်ႈပိူဝ်ႈပဵၼ်ပီမီးသူပ်း မီးၵႂၢမ်း လွင်ႈၽိတ်းမေႃးၵၼ်။ ပေႃးၵိုတ်းတူဝ်သၢမ် ၸၢင်ႈၺႃးၽိူဝ်ႉ ၸၢင်ႈၺႃးၽီ ၸၢင်ႈၺႃးၽဵတ်ႇ ၸၢင်ႈၺႃးမဵဝ်းဢမ်ႇလီ၊ ဢမ်ႇၼၼ်ၵေႃႈ ၼွၼ်းဢမ်ႇလပ်း၊ ဢမ်ႇၼၼ်ၵေႃႈ ဢမ်ႇယူႇလီ၊ ဢမ်ႇၼၼ်ၵေႃႈ ၺႃးမဵဝ်းဢၼ်တူၺ်းဢမ်ႇႁၼ်ၸိူဝ်းၼၼ်ႉ။ ယဝ်ႉၵေႃႈ ၸၢင်ႈလႆႈသတိ သူပ်းၵႂၢမ်းႁေ ပၢႆးယူႇလီႁေ ဢမုတြႃးႁေ ၼႆႉပဵၼ်တူဝ်သၢမ်။ ပေႃးတူၵ်းတူဝ်ၸဵတ်းၵေႃႈ ၸၢင်ႈၺႃးၽေးဢၼ်လႆႈလိူတ်ႈဢွၵ်ႇ တူၵ်းၶွၵ်ႈ ဢမုတြႃး တူၵ်းထွင်ႇ လူတ်ႉပိၼ်ႈ လူတ်ႉတမ် ၽေးဢု ၽေးၵိုင်ႉၵၢင်ႉ လႄႈ လွင်ႈၸဵပ်းသႅပ်ႇ လွင်ႈလူႉသုမ်း လွင်ႈတုၵ်ႉယၢၵ်ႈၶၼ်ၸႂ် ပေႃးတူၵ်းတူဝ်ၸဵတ်း ဢမ်ႇလီၼႃႇ၊ မီးတႄႉလွင်ႈလူႉသုမ်း လႄႈ လွင်ႈသဵင်ႈ လွင်ႈႁၢႆ လွင်ႈလိူတ်ႇမႆႈၵူၺ်း။ ပေႃးတူၵ်းတူဝ်ပႅတ်ႇ ၵေႃႈၸၢင်ႈပဵၼ်ယေႃးၵႃႇၼႃႇ ၸၢင်ႈပဵၼ်ယေႃးၵႃႇ ပၢႆးယူႇလီဢမ်ႇၶႅမ်ႉ။ မီးၵႃႈၼၼ်ႉၵူၺ်း။ ပေႃးဝႃႈႁဝ်းၶႂ်ႈမေႃႁဝ်းႁင်းၵူၺ်းၼႆၵေႃႈ ၽိုၵ်းတူၺ်းႁင်းၵူၺ်း။ ဢဝ်တူဝ်ပႅတ်ႇၵိၼ်ဢသၢၵ်ႈ 8 1 8၊ 8 2 16၊ 8 3 24 ၼပ်ႉႁင်းၽႂ်ႁင်းမၼ်း။ ယဝ်ႉၵေႃႈ ပေႃးၵိုတ်းတူဝ်သွင် ပေႃးၵိုတ်းတူဝ်သီႇ ပေႃးၵိုတ်းတူဝ်ႁႃႈ တူဝ်ႁူၵ်း ပွင်ႇဝႃႈလီၵူႈမဵဝ်း။ ပေႃးၵိုတ်းတူဝ်ၼိုင်ႈ တူဝ်သၢမ် တူဝ်ၸဵတ်း တူဝ်ပႅတ်ႇ ပွင်ႇဝႃႈဢမ်ႇလီသေမဵဝ်း။ ၵႃႈၼၼ်ႉၼႃႇ ၼႂ်းၵၢၼ်တူၺ်းပေႇတၢင်ႇ တႃႇပီလႂ်ပီၼၼ်ႉၼႃႇ။ မိူဝ်ႈလဵဝ်ၼႆႉ မီးပီႈၼွင်ႉထၢမ်ၶဝ်ႈမႃး ၵူၺ်းၵႃႈ ပႆႇမႅၼ်ႈမဵဝ်းမၼ်းၶႃႈၼႃႇ၊ ထၢမ်ဢမ်ႇမႅၼ်ႈမဵဝ်းမၼ်းၼႃႇ။ မီးၸီးၵၢၼ်း မီးပၵ်းပိူင် ၸင်ႇၵွႆႈၶိုၼ်ႈယႂ်ႇ။ ၶႄႇၶဝ်ၼႆႉ ၶဝ်ၶိုၼ်ႈယႂ်ႇမႂ်ႇသုင် ယွၼ်ႉဝႃႈၶဝ်မီးၸီးၵၢၼ်းလီ မီးၽိင်ႈထုင်းဢၼ်လီ မီးပၵ်းပိူင်ဢၼ်လီလႄႈ ၶဝ်ၶိုၼ်ႈယႂ်ႇမႂ်ႇသုင်။ ဢၼ်ၵေႃႉၼႆႉၼႆႉ မႅၼ်ႈၼႆႉ ၵေႃႉထၢမ်ၶဝ်ႈမႃးထႅင်ႈၵေႃႉၼႆႉ မႅၼ်ႈၼႃႇ။ လုင်းသြႃႇဝႃႈ ပေႃးတေထၢမ်ၼႆ ႁႂ်ႈသျႄးဢွၼ်တၢင်းၼႆ ပေႃးသျႄးႁႂ်ႈထၢမ်လႆႈၶႃႈ။ ဢၼ်ၼႆႉမီးသွင်ၵေႃႉၶႃႈ ၵူၼ်းသျႄး မီးသွင်ၵေႃႉဢႃႈ။ ဢၢၼ်ႇဢဝ်ၶႃႈ ဢၢၼ်ႇဢဝ် ပေႃးဝႃႈသျႄးၵေႃႈ တေဢၢၼ်ႇဢဝ်ၶႃႈၼေႃႈ။ ၸူမ်းဢဝ်ၶႃႈ တေသျႄးပၼ်ၶႃႈၼေႃႈ။ ၶွပ်ႈၸႂ်ၼမ်ၼမ်ၶႃႈ ယိၼ်းၸူမ်းၶႃႈ။ ၵူၼ်းလုၵ်ႈဝၼ်းသဝ် ၵူၼ်းလုၵ်ႈဝၼ်းသဝ် ဢသၢၵ်ႈလႆႈ 51 ပီၼေႃႈ။ ဝၼ်းသဝ် ဢသၢၵ်ႈ 51 ပီၼႃႇ။ ၵမ်းၼႃႈ တွၵ်ႇတူၺ်းၵမ်းၼႃႈ တွၵ်ႇတူၺ်း ၼပ်ႉတူၺ်းၵွၼ်ႇ။ ၵူၼ်းဝၼ်းသဝ် ဢသၢၵ်ႈ 51။ ၵိုတ်းတူဝ်သၢမ် ၵူၼ်းလုၵ်ႈဝၼ်းသဝ် ဢသၢၵ်ႈ 51 ၼိုင်ႈ သွင် သၢမ်။ ၵူၼ်းလုၵ်ႈဝၼ်းသဝ် ပီၼႆႉ လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈ၊ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ၊ တင်းလီလႄႈတင်းႁၢႆႉ ၶဝ်ႈၶိုင်ႈၵၼ်။ ပေႃးၸိူင်ႉၼၼ်ၵေႃႈ ၵူၼ်းဝၼ်းသဝ် ဢသၢၵ်ႈ 51 ၼႆႉ ပီၼႆႉ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်။ ပေႃးထၢမ်ဝႃႈ ၸွင်ႇလီႁႃႉ မၼ်းၵေႃႈဢမ်ႇလီ၊ ပေႃးထၢမ်ဝႃႈ ပဵၼ်ႁိုဝ်လႃႇၼႆၵေႃႈ မၼ်းၵေႃႈဢမ်ႇႁၢႆႉၼႃႇ၊ မၼ်းၵေႃႈဢမ်ႇႁၢႆႉ။ ႁဵတ်းသင်လႄႈဝႃႈဢမ်ႇႁၢႆႉ ႁဵတ်းသင်လႄႈဝႃႈဢမ်ႇလီ။ ၵူၼ်းဝၼ်းၸၼေႇ လႄႈတင်းၵူၼ်းဝၼ်းပုတ်ႉၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်။ ၸၼေႇတင်းဝၼ်းပုတ်ႉ ဝၢႆးၼႂ်ၵေႃႈယဝ်ႉ ဝၢႆးဝၼ်းၵေႃႈယဝ်ႉ ပေႃးၶဝ်ၵႂႃႇႁူပ်ႉၺႃးၵၼ် ၶဝ်ဢမ်ႇၸႂ်ႈယၢၼ်ႇသူႇၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းတိုၼ်းဢမ်ႇႁၢႆႉသေပွၵ်ႈ လႄႈ ဢမ်ႇလူႉဢမ်ႇလႅဝ်သေပွၵ်ႈၼေႃႈ။ တိုၼ်းဢမ်ႇႁၢႆႉသေပွၵ်ႈ ဢမ်ႇလူႉဢမ်ႇလႅဝ်သေပွၵ်ႈ။ မၼ်းမီးမွၵ်ႈ လီၵေႃႈဢမ်ႇလီတႄႉ ႁၢႆႉၵေႃႈဢမ်ႇႁၢႆႉတႄႉ ၸိူင်ႉၼႆၵူၺ်းၼႃႇ။ မၼ်းပဵၼ်ဝၼ်းထွၵ်ႈၵၼ် ၵႃႈၼၼ်ႉၶႃႈၼႃႇ။ ၵမ်းၼႃႇ ယွၼ်းၼႃႈၶၢင်ႈၵမ်း။ ၶႃႈႁဝ်းထၢင်ႇဝႃႈတႄႉ ၵၢၼ်ထၢႆႇထွတ်ႈသူတ်းဢၼ်ၼႆႉ မၼ်းတွင်ႈမီးဢၼ်မႃးၸွႆႈႁႂ်ႈမဵဝ်းမဵဝ်းၶႃႈၼႃႇ။ ၶႃႈတေယွၼ်းတူဝ်ၸွႆႈႁႂ်ႈဢၼ် ၵမ်းဢွၼ်ႇၶႃႈ ယွၼ်းၼႃႈၶၢင်ႈၵမ်း။ သုၵ်းမၢႆ 11 ၽွၼ်းလီပလိၵ်ႈလူင် ပုပ်ႉပၼ်ႇၼသုတ်ႈ။ ပုပ်ႉပၼ်ႇၼသုတ်ႈၼႆႉ ပေႃးႁဝ်းၵႆႉႁေႃး ၵႆႉလွတ်ႈ ၵႆႉလႆႈထွမ်ႇယိၼ်းဢဝ်ၸိုင် ႁႄႉၵင်ႈလႆႈၵႃႈပဵၼ် ဢတိၵ်ႈၼမိၵ်ႈဢမ်ႇလီ ၵျူဝ်ႇၽိူဝ်ႉၵျူဝ်ႇဢွၼ်ႇၸိူဝ်းၼႆႉ ၶိုၼ်းပဵၼ်ၵျူဝ်ႇလီ ၵျူဝ်ႇၶႅမ်ႉမႃးသေ လွင်ႈႁဝ်းၼွၼ်းၽၼ်ႁူၵ်ႉၽၼ်ႁၢႆႉ ၽၼ်ဢမ်ႇလီ ၶႅမ်ႉၸိူဝ်းၼၼ်ႉၼႆၵေႃႈ ဢမ်ႇၼွၼ်းၽၼ်ႁၼ်သေယဝ်ႉ ၽီလီၽီမျၢတ်ႈၶဝ်ၼႆၵေႃႈ ပႂ်ႉပႃးပၼ်တူဝ်ၶိင်းႁိူၼ်းယေး ပၸေးၶူဝ်းၶွင်ႁဝ်း ၵူႈၸူဝ်ႈၵူႈယၢမ်းသေ ထၢင်ႇႁၢင်ႈႁဵတ်းၵၢၼ်လေႃးၵီႇလေႃးၵုတ်ႉတရႃႇ ၶိုၼ်ႈယႂ်ႇမႂ်ႇသုင် မႃးပီႈလီပဵၼ်ပၢၵ်ႇမႃးပီႈလီ ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ပုပ်ႉပၼ်ႇၼသုတ်ႉတပႃႇလိၸဝ်ႈ ယံ တုၼိမိတ်တံ အဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုၽိၼံ ဢၵၼ်ႇတံ ပုတ်ႉထႃႇၼုပႃႇဝေႇၼ ဝိၼႃႇသမဵၼ်တု။ ယံ တုၼိမိတ်တံ အဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုၽိၼံ ဢၵၼ်ႇတံ ထမ်ႇမႃႇၼုပႃႇဝေႇၼ ဝိၼႃႇသမဵၼ်တု။ ယံ တုၼိမိတ်တံ အဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုၽိၼံ ဢၵၼ်ႇတံ သင်ႇၶႃႇၼုပႃႇဝေႇၼ ဝိၼႃႇသမဵၼ်တု။ ရောၵပတ္တသ နိရုၵ ၽယပတ္တသ နိပ်ႉၽယံ ရောၵပတ္တသ နိသေႃးၵႃႇ ႁေႃးတု သပ်ႉပေႇပိ ပႃႇၼိၼေႃး။ ဢိတ်ႉတဝႃႇတသ ဢမေႇႁိ သမ်ႇပတံ ပုၺ်ႇၺသမ်ႇပတံ သပ်ႉပေႇ တေႇဝႃႇ ဢၼုမေႃးတၼ်တု သပ်ႉပသမ်ႇပတ္တိ သိတ်ႉထိယႃႇ။ တႃႇၼံ တတ်ႉတၼ်တု သတ်ႉထႃႇယ သီႇလံ ရၵ်ႉၶၼ်တု သပ်ႉပတႃႇ ၽႃႇဝၼႃႇၽိရတႃႇ ႁေႃးတု ၵၸ်ႉသၼ်တု တေႇဝတႃႇၵတႃႇ။ သပ်ႉပေႇ ပုတ်ႉထႃႇ ပရပတ္ထႃႇ ပၸ်ၸေႇၵၼၼ်ႇၸ သမ်ႇပလံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ယသပတ္ထႃႇ ပၸ်ၸေႇၵၼၼ်ႇၸ ယံ ယသံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သိရိပတ္ထႃႇ ပၸ်ၸေႇၵၼၼ်ႇၸ ယံ သိရိ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ဣတိပတ္ထႃႇ ပၸ်ၸေႇၵၼၼ်ႇၸ ယံ ဣတိ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ၶေႇမပတ္ထႃႇ ပၸ်ၸေႇၵၼၼ်ႇၸ ယံ ၶေႇမံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သီႇလပတ္ထႃႇ ပၸ်ၸေႇၵၼၼ်ႇၸ ယံ သီႇလံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ရႃႇမပတ္ထႃႇ ပၸ်ၸေႇၵၼၼ်ႇၸ ယံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ တေႇသပတ္ထႃႇ ပၸ်ၸေႇၵၼၼ်ႇၸ ယံ တေႇသံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶပၼ်ႇတႃႇမိ သပ်ႉပသေႃး။ ၵူၼ်းလုၵ်ႈဝၼ်းပုတ်ႉ ၵူၼ်းဝၼ်းပုတ်ႉ ဢသၢၵ်ႈၵႃႈႁိုဝ်ၼႆ လိုမ်းတႅမ်ႈၶႃႈၼေႃႈ။ လူဝ်ႇလႆႈတႅမ်ႈဝႃႈ ၵူၼ်းဝၼ်းၵႃႈၼႆႉ ၵူၼ်းဝၼ်းၼႆႉ ဢသၢၵ်ႈၵႃႈၼႆႉၼႆၶႃႈဢေႃႈ။ 099 624 66 943 ဢၼ်ၼႆႉလီၶႃႈ လီတႄႉတႄႉၶႃႈၼႆႉၼႃႇ။ သျႄးယဝ်ႉၶႃႈ လႆႈႁၼ်ယဝ်ႉၶႃႈ လႆႈႁၼ်ယဝ်ႉၶႃႈ ယိၼ်းၸူမ်းၶႃႈ။ ပေႃးသျႄးၵေႃႈ ထၢမ်ၶွင်ၵေႃႈလႆႈၶႃႈ။ ယိၼ်းၸူမ်းၶႃႈ။ ပေႃးႁႂ်ႈမၼ်းလီ တေလႆႈႁဵတ်းၸိူင်ႉႁိုဝ်။ ပေႃးႁႂ်ႈမၼ်းလီ မၼ်းယၢပ်ႇ ၵူၺ်းၵႃႈ ပေႃးႁဵတ်းၼႆလီၶႃႈ။ ဢၼ် ၼႂ်းၵၢၼ်သြႃႇႁဝ်းၶႃႈၼႆႉ ႁဝ်းၶႃႈ ၼႄႉၼမ်းၵၼ် ၶၢဝ်းယၢမ်းၼႆႉ မီး 4 ၸူဝ်ႈမူင်း၊ ၼႂ်း 1 ဝၼ်းသမ်ႉ မီးယူႇ 4 ယၢမ်း။ ပေႃးႁဝ်းမႃးတူၺ်းယၢမ်းဢၼ်လီလိူဝ်ပိူၼ်ႈ ၼႂ်း 1 ဝၼ်းၼႆႉ ပေႃးၵၢင်ၶမ်ႈ 6 မူင်း 7 မူင်း 8 မူင်း 9 မူင်း 10 မူင်း ဢၼ်ၼႆႉ ပိူၼ်ႈႁွင်ႉဝႃႈ ယၢမ်းၽီ။ ၼႃႇ 6 မူင်း 7 မူင်း 8 မူင်း 9 မူင်း ဢၼ်ၼႆႉ ပိူၼ်ႈႁွင်ႉဝႃႈ ယၢမ်းၽီ။ ပေႃးႁဵတ်းၵၢၼ် ၵပ်းၵၢႆႇလူၺ်ႈၽီ ႁႂ်ႈႁဵတ်းၶၢဝ်းယၢမ်း 6 မူင်း 7 မူင်း 8 မူင်း 9 မူင်း ၵၢင်ၶမ်ႈ။ ၽီၶဝ်တိုၼ်ႇလႄႈ ပေႃးႁဵတ်းၼႃႈၵၢၼ်ၽီ တေဢွင်ႇၵူႈမဵဝ်း ၼႃႇ။ ပေႃးႁဵတ်း 11 12 1 2 ၼႃႇ ၵၢင်ၶိုၼ်းသမ်ႉ ပဵၼ်ၶၢဝ်းယၢမ်းၽူႈလၵ်ႉ ႁဵတ်းၵၢၼ်ၵပ်းၵၢႆႇလူၺ်ႈၼႃႈၵၢၼ်ၽူႈလၵ်ႉ တေဢွင်ႇၵူႈမဵဝ်း ၼႃႇ။ ၵမ်းၼႆႉ မိူဝ်ႈၵႆႈမီးၵူၼ်းၵေႃႉထၢမ်ဝႃႈ ပေႃးႁဵတ်းႁႂ်ႈလီႁႂ်ႈပိူၼ်ႈ ပေႃးႁဵတ်းႁႂ်ႈလီႁႂ်ႈတေလႆႈႁိုဝ်ၼႆ ၵၢင်ၼႂ်ၸဝ်ႉ 4 မူင်း ၼႃႇ ၵၢင်ၼႂ်ၸဝ်ႉ 4 မူင်း မိူဝ်ႈယၢမ်း 4 မူင်း ၵၢင်ၼႂ်ၸဝ်ႉၼၼ်ႉၶႃႈ ႁႂ်ႈလႆႈလုၵ်ႉ လၢင်ႉၼႃႈ ဢၢပ်ႇၼမ်ႉ ၵိၼ်ၵႃႇၾႄႇ ယဝ်ႉၵေႃႈ ဝႆႈၽြႃး မိူဝ်ႈၶၢဝ်းယၢမ်း 4 မူင်းပၢႆ ၼႃႇ။ လုၵ်ႉလႆႈလုၵ်ႉ 4 မူင်းဢႃႉ ၵေႃႈလုၵ်ႉလၢင်ႉၼႃႈ ၵိၼ်ၼမ်ႉ ၵိၼ်ၵႃႇၾႄႇ ဢၢပ်ႇၼမ်ႉႁေ ပေႃး 4 မူင်းပၢႆ ႁႂ်ႈလႆႈဝႆႈၽြႃး။ ပေႃးဝႆႈၽြႃး ၶၢဝ်းယၢမ်း 4 မူင်းပၢႆၼၼ်ႉ ဢၵျူဝ်းမၼ်းယႂ်ႇလိူဝ်ပိူၼ်ႈ လႄႈ လႆႈႁၼ်ၽွၼ်းလီမၼ်း ဝႆးလိူဝ်ပိူၼ်ႈ။ ဢၼ်ၼႆႉမၼ်းပဵၼ်ၵႂၢမ်းလပ်ႉ ၼႂ်းၼႃႈၵၢၼ်သြႃႇၶဝ်။ ၵူၺ်းၵႃႈ သြႃႇတၢင်ႇၵေႃႉတႄႉ ၶဝ်ဢမ်ႇလၢတ်ႈၵႂၢမ်းလပ်ႉၸိူင်ႉၼႆၼႆႉ ၶဝ်တေႁူႉၵေႃႉလဵဝ်ႁေလႄႈ ႁဵတ်းၵေႃႉလဵဝ် ပုၼ်ႈတႃႇၶဝ်လႆႈငိုၼ်းလီ ၵူႈဝၼ်းၵူႈဝၼ်း။ ၵူၺ်းၵႃႈ မိူဝ်ႈၵႆႈမီးၵေႃႉထၢမ်မႃး လုင်းသြႃႇမိူင်းလီ ဢဝ်လၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် မိူဝ်ႈၼႆႉၶႃႈ။ လႆႈဝႃႈ ဢဝ်ၵႂၢမ်းလပ်ႉမႃးပိုတ်ႇၼႄၵၼ်ၶႃႈ။ ဢဝ်ၵႂၢမ်းလပ်ႉသြႃႇမႃးၽုၺ်ႇၼႄၵၼ်။ ႁဵတ်းသင်လႄႈ သြႃႇၶဝ်ၼႆႉ လႆႈငိုၼ်းၼမ်ၸႃႉလႃႇ ဝၼ်းဝၼ်းၼႆႉ။ သြႃႇၼႆႉ ႁႅင်းၶဝ်လႆႈငိုၼ်းၼမ်ၸႃႉ၊ ၼိုင်ႈဝၼ်းလႆႈပဵၼ်လၢႆၽၼ်း၊ မၢင်ဝၼ်းလႆႈပဵၼ်လၢႆမိုၼ်ႇ၊ မၢင်ဝၼ်းၵေႃႈလႆႈလၢႆၽၼ်း။ ၶဝ်လႆႈငိုၼ်းၼမ်ၸႃႉလႃႇ သြႃႇၼႆႉ။ ၵွပ်ႈပိူဝ်ႈၶဝ်ႁဵတ်းၸိူင်ႉၼႆၶႃႈ။ ဢၼ်တီႈၶဝ်ဢမ်ႇလၢတ်ႈၼႄၽႂ် လႄႈ ၶဝ်လၵ်ႉႁဵတ်းၼၼ်ႉ မီးၸိူင်ႉၼႆၵူၺ်းၶႃႈ။ ဢၶိင်ႇၼၼ်ႉ ပဵၼ်ဢၶိင်ႇ ဢၼ်ႁဵတ်းၸွမ်း ပိူၼ်ႈႁွင်ႉဝႃႈ ပေႃႉထၢတ်ႈၶႃႈ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ တၢတ်ႈယၢႆႉ တၢတ်ႈသိၼ်ႇ ငႃႉပယိၼ်ႇ။ ၵႂၢမ်းမၢၼ်ႈၶႃႈၼႃႇ၊ တၢတ်ႈယၢႆႉ တၢတ်ႈသိၼ်ႇ ငႃႉပယိၼ်ႇ။ ပေႃႉထၢတ်ႈ ပေႃႉထၢတ်ႈ ၵဝ်ပဵၼ်ၶုၼ်ႁေႃၶမ်းၼႆဝႃႇ ၵႂၢမ်းတႆး။ ပေႃႉထၢတ်ႈ ၵဝ်ပဵၼ်ၶုၼ်ႁေႃၶမ်းၼႆႉ ပလၢတ်ႈၵႂၢမ်းတႆး။ တႄႇၵႂၢမ်းမၢၼ်ႈၼႆႉ ၶဝ်တေဝႃႈ တၢတ်ႈယၢႆႉ တၢတ်ႈသိၼ်ႇ ငႃႉပယိၼ်ႇ။ ပေႃႉထၢတ်ႈၼႆႉ ၵဝ်ပဵၼ်ၶုၼ်ႁေႃၶမ်းၼႆဝႃႇ။ ပေႃႉပေႉထၢတ်ႈၼႆႉ ပဵၼ်ၶုၼ်ႁေႃၶမ်း။ ၶၢဝ်းယၢမ်းၼႆႉ ဝၼ်းဢမ်ႇပေႉယၢမ်းၼႆၶႃႈ၊ ဝၼ်းၼႆႉဢမ်ႇပေႉယၢမ်း။ မိူဝ်ႈၵူႈပွၵ်ႈၼႆႉ တီႈၵဵင်းတုင်ၼႆႉ မိူဝ်ႈၼိုင်ႈပီၼိုင်ႈပွၵ်ႈ ပိူၼ်ႈတေႁဵတ်းပွႆးၶေႉၶဵင်ႇၵၼ်ၶႃႈဢႃႈ၊ ပိူၼ်ႈႁဵတ်းပွႆးၶေႉၶဵင်ႇၵၼ်။ ပိူၼ်ႈဢဝ်ဝၢၼ်ႇသမီးၼႆႉ ဝၢၼ်ႇသမီးၼႆႉ တၼ်းၼႆႉၵူၺ်းၶႃႈ လဵၵ်ႉလဵၵ်ႉၼႆႉ ပိူၼ်ႈဢဝ်ဝၢၼ်ႇသမီးၼႆႉ သႂ်ႇၼမ်ႉမၼ်းႁေၵေႃႈ သြႃႇမၢၼ်ႈ ယူႇၼႂ်းသုမ်ႉၶႃး၊ သြႃႇတႆးၵေႃႈ ယူႇၼႂ်းသုမ်ႉၶႃးဝႃႈ။ ၾႆးတေလႆႈမႆႈသုမ်ႉ ၵေႃႉၼိုင်ႈၶႃႈ ၼႂ်းၶဝ်သွင်ၵေႃႉ။ ၾႆးတေလႆႈမႆႈသုမ်ႉၶဝ်ၵေႃႉၶႃႈ ၼႂ်းၵူၼ်းသွင်ၵေႃႉ ဢၼ်ၶေႉၵၼ်။ သြႃႇတႆးတင်းသြႃႇမၢၼ်ႈၼႆႉ ပိူၼ်ႈၶေႉၵၼ်ဝႃႈ ပေႃႉထၢတ်ႈၼႆႉ ၽႂ်လႂ်ၵျႃႉလိူဝ်ၽႂ်ၼႆဝႃႈ။ ပေႃးဝႃႈ ၼႂ်းသွင်ၵေႃႉၼၼ်ႉ ၽႂ်လႂ်လႆႈလႅၼ်ႈဢွၵ်ႇသုမ်ႉၼႆ ၵေႃႉၼၼ်ႉသုမ်းၶႃႈ။ ၽႂ်လႂ်ဢမ်ႇလႅၼ်ႈဢွၵ်ႇသုမ်ႉ ၵေႃႉၼၼ်ႉဢမ်ႇသုမ်း။ ၶဝ်တေလႆႈမီး ဝၢၼ်ႇၼမ်ႉမၼ်း ဝၢၼ်ႇသမီးၼႆႉ ဝႆႉၼႂ်းသုမ်ႉၶဝ် ၼႂ်းသုမ်ႉၶႃးၶႃႈ။ ၵူၺ်းၵႃႈ ပေႃးၶိင်ႇၼႆႉၼႆႉ ၶဝ်တေၸုတ်းၾႆးၶႃႈ။ ပေႃးၶဝ်ၸုတ်းၾႆးၼႆႉ ၵေႃႉဢၼ်ပေႉၼၼ်ႉၼႃႇ ၾႆးမႆႈသုမ်ႉ၊ ၵေႃႉဢၼ်ၵၢၼ်ႉၼၼ်ႉ ၾႆးမႆႈပႃးသုမ်ႉၶႃႈ။ မႆႈပႃးသုမ်ႉၶၢင်း ပိူၼ်ႈဢဝ်ၶႃးႁဵတ်းလဵၵ်ႉလဵၵ်ႉ မၼ်းၸႂ်ႈယႂ်ႇလူး ၶႃးသၢမ်သီႇတႅပ်း ဢၼ်ၵေႃႈၼႃႇ ပိူၼ်ႈႁဵတ်းပုင်ႇၸၢမ် ပိူၼ်ႈၸၢမ်းပိင်ႇၺႃႇၵၼ်ၼႃႇ ၵူႈပွၵ်ႈၼႃႇ။ ဢၼ်ၼႆႉၵေႃႈ ၵူၼ်းထဝ်ႈၵႆႉၶႆႈၼႃႇ တႄႇဝႃႈ သြႃႇၼႆႉၵေႃႈ ပေႃးၶဝ်ႁဵတ်းၼႆ ၶဝ်တေပေႃႉထၢတ်ႈ ၶၢဝ်းယၢမ်း 4 မူင်းၵၢင်ၼႂ်ၼႆႉ ႁဵတ်းသင်လႆႈ မၼ်းပေႉၵတ်ႉၼႆၼႆႉ မၼ်းပဵၼ်ယၢမ်း ၶုၼ်သၢင် ၶုၼ်သိၵျႃး မီးယူႇတီႈၼႂ်းမိူင်းၵူၼ်းၼႆႉၶႃႈ။ ပေႃးဝႃႈၵၢင်ၶမ်ႈ 6 မူင်း 7 မူင်း 8 မူင်း 9 မူင်းၼႆႉ ပဵၼ်ယၢမ်းၽီၼႃႇ။ ပေႃးႁဝ်းလၢတ်ႈတေႃႇၽီ လဵင်ႉၽီ ဝႆႈၽီ ၸႂ်ႉၽီၼႆႉ ႁဝ်းတေၸႂ်ႉၶၢဝ်းယၢမ်း 6 မူင်း 7 မူင်း 8 မူင်း 9 မူင်း တေႃႇထိုင် 10 မူင်းၼႆႉ ပေႃးၶႃႈၼႃႇ ၵၢင်ၶိုၼ်းၼႃႇ။ ပေႃးပဵၼ် 11 မူင်း 12 မူင်း 1 မူင်း 2 မူင်းၼႆႉ ပဵၼ်ၶၢဝ်းယၢမ်းၽူႈလၵ်ႉၼႃႇ ပဵၼ်ၶၢဝ်းယၢမ်းၽူႈလၵ်ႉ။ မၼ်း ပေႃးႁဵတ်းၵၢၼ်ၵပ်းၵၢႆႇလူၺ်ႈၽူႈလၵ်ႉၼႆႉ ပိူၼ်ႈႁဵတ်းၶၢဝ်းၼၼ်ႉ။ ၵမ်းၼႆႉ ပေႃး 4 မူင်းၵၢင်ၼႂ်ၼႆႉ ပဵၼ်ယၢမ်းၶုၼ်သၢင်ၼႃႇ။ ၶုၼ်သၢင်ၼႆႉ ဢၸုၼ်းမၼ်းႁႅင်းႁႅင်း ပေႃးထိုင်လိူၼ် 5 ၼႆႉ ပိူၼ်ႈႁဵတ်းပွႆးသၢင် ပိူၼ်ႈဝႃႈ သၢင်ၵျၢၼ်ႇ သၢင်ၵျၢၼ်ႇ ၼၼ်ႉၼႃႇ။ သၢင်ၼႆႉ ဢၸုၼ်းမၼ်းႁႅင်းႁႅင်းၵေႃႈ ၶၢဝ်းတၢင်း 3 ဝၼ်းၼႆႉ ၵူၼ်းဢဝ်ၼမ်ႉႁူတ်းၵၼ် ၵျေႃႇၵျေႃႇသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ် တၢင်းၵျေႃႇတၢင်းပျေႃႇ မိူင်းၵူၼ်းၼႆႉ ၶၢဝ်းတၢင်း 3 ဝၼ်းၼႆႉ ပိူၼ်ႈႁွင်ႉဝႃႈ ၶၢဝ်းသၢင်ၵျၢၼ်ႇ ၼႆၶႃႈဝႃႈၼၼ်ႉၼႃႇ။ ၵူၺ်းၵႃႈ ႁဝ်းလၢတ်ႈၵႂၢမ်းဢၼ် ၵႂၢမ်းလူႉ ၵႂၢမ်းမၢၼ်ႈၵေႃႈဢမ်ႇၸႂ်ႈ ၵႂၢမ်းတႆးၵေႃႈဢမ်ႇၸႂ်ႈ ႁႂ်ႈဢဝ်ပဵၼ် ၶၢဝ်းသၢင်ၵျၢၼ်ႇ ဝႃႈၸိူင်ႉၼၼ် ၼၼ်ႉၼႃႇ။ ဢၶိင်ႇသၢင်ၼႆႉ ဢၶိင်ႇၶုၼ်ၽီၶုၼ်သၢင် ဢၼ်ၶုၼ်သၢင်ၶုၼ်သိၵျႃးၼႆႉ ဢၶိင်ႇဢၼ်ၵႄႈပိူၼ်ႈၼႆႉ ပဵၼ်ၶၢဝ်းယၢမ်း 4 မူင်းၵၢင်ၼႂ်ၶႃႈ။ ပေႃးၽႂ်လုၵ်ႉဝႆႈၽြႃး ၼပ်ႉမၢၵ်ႇ ၼင်ႈသမႃႇထိ လုၵ်ႉႁဵတ်းၵၢၼ်လီ ၶၢဝ်းယၢမ်း 4 မူင်း 4 မူင်းပၢႆဢိတ်းၵေႃႈလႆႈ ၼၼ်ႉၼႃႇ ဢၼ်လႆႈလီလိူဝ်ပိူၼ်ႈၶႃႈ။ မိူဝ်ႈၵႆႈမီးၵူၼ်းၵွင်ႉဝႃႈ တေႁဵတ်းႁိုဝ် ႁႂ်ႈလီလိူဝ်ပိူၼ်ႈ ႁဵတ်းဢဝ်ႁင်းၵူၺ်းၶႃႈ ဢမ်ႇလႆႈသဵင်ႈငိုၼ်း ယဝ်ႉၵေႃႈ ၵူၺ်းၵႃႈမၼ်းယၢပ်ႇ တႄႇၵေႃႈမၼ်းလၢပ်ႈလီၵူႈဝၼ်း လႆႈငိုၼ်းလီၵူႈဝၼ်းၶႃႈ 4 မူင်း။ ပေႃးႁဵတ်းၵၢၼ်ၶုၼ် ပေႃးႁဵတ်းႁႂ်ႈလႆႈယႃႇထူး လႆႈၶိုၼ်ႈပဵၼ်ၶုၼ်ၼႆႉ လူဝ်ႇလႆႈႁဵတ်း 9 မူင်းၵၢင်ၼႂ်ၶႃႈ။ 9 မူင်းၵၢင်ၼႂ်ၼႃႇ 9 မူင်း 10 မူင်း 11 မူင်း ဢၼ်ၼႆႉပိူၼ်ႈႁွင်ႉဝႃႈ ယၢမ်းၶုၼ်ၼႆၶႃႈၼႃႇ။ 9 မူင်း 10 မူင်း 11 မူင်း ၼႆႉပိူၼ်ႈႁွင်ႉဝႃႈ ယၢမ်းၶုၼ်။ ၼႂ်းၶၢဝ်းယၢမ်း 9 မူင်းၵေႃႈလီ 10 မူင်းၵေႃႈလီ 11 မူင်းၵေႃႈလီ ၽွင်းၵၢင်ဝၼ်းၶိုၼ်ႈၼႆႉ ပိူၼ်ႈႁွင်ႉဝႃႈ ယၢမ်းၶုၼ်။ ပေႃးႁဵတ်းၵၢၼ်ၸဝ်ႈၵၢၼ်ၶုၼ်ၼႆႉ ႁဵတ်းၶိင်ႇၼႆႉၶႃႈ။ ပေႃးႁဵတ်းဢၸုၼ်း ပေႃးႁႂ်ႈပၼ်ႇတိုတ်ႉ ပေႃးႁဵတ်းပၼ်ႇတိုတ်ႉ ႁႂ်ႈၽူႈယိင်းမႃးၸူးၵူၼ်းၸၢႆး ႁႂ်ႈၽူႈၸၢႆးၵႂႃႇၸူးမႄႈယိင်း ႁႂ်ႈၵေႃႉလႄႈၵေႃႉၵႂႃႇၸူးၵၼ်။ ၵႂၢမ်းတႆးၼႆႉ ပိူၼ်ႈဝႃႈ တွၼ်ၸဝ်ႉ ၶႂၼ်ၶႅင် တွၼ်ဝၢႆး ၶႂၼ်ဢူၼ်ႈ ၼႆၶႃႈဝႃႈ။ ၵူၼ်းတႆးၼႆႉ ၵႆႉလႄႈဝႃႈ ၵႂႃႇၸူးႁွင်ႉၶႂၼ်ၶႃႈ ၵႂႃႇၸူးႁွင်ႉၶႂၼ်ၶႃႈ။ ၵႂႃႇႁွင်ႉၶႂၼ်ၼႆႉ ၵၢင်ၼႂ်ၼႆႉ ယႃႇပေႁွင်ႉ၊ ပေႃးႁွင်ႉၵၢင်ၼႂ်ၼႆႉ ႁၢႆႉ၊ ပေႃးဝႃႈၵၢင်ၼႂ်ၼႆႉ ၶႂၼ်ၶႅင်၊ ပေႃးဝၢႆးၵၢင်ဝၼ်းၸၢႆးၼႆႉ ၶႂၼ်ဢူၼ်ႈ ၼႃႇ၊ ၵေႃႈလႄႈ ပိူၼ်ႈႁွင်ႉဝၢႆးဝၼ်း။ ပေႃးဝၢႆးၼႂ်ၼႆႉ လူဝ်ႇႁွင်ႉ မႃးႁွင်ႉၵေႃႈ ပေႃးဝၢႆးဝၼ်းၼႆႉမႃး ၵေႃႈပွင်ႇပဵၼ်ၶႂၼ်ဢူၼ်ႈ။ ထၢတ်ႈၸႂ်ၵူၼ်းၼႆႉ ထၢတ်ႈၸႂ်ၵူႈၵေႃႉ ပေႃးၵၢင်ၼႂ်ၸဝ်ႉ တေႃႇထိုင်ၵၢင်ဝၼ်းတဵင်ႈၼႆႉ ထၢတ်ႈၸႂ်ၵႅၼ်ႇၶႅင် ထၢတ်ႈၸႂ်ၶိုၼ်ႈ။ ပေႃးဝၢႆးမူင်းၵႂႃႇၼႆႉ ဝၢႆးမူင်း 2 မူင်း 3 မူင်းၼႆႉ ပိူၼ်ႈႁွင်ႉဝႃႈ ၵူၼ်းၸႂ်ဢူၼ်ႈၼႃႇ။ ပေႃးဝႃႈ ၽႂ်ၵိူတ်ႇၶၢဝ်းယၢမ်းဝၢႆးမူင်း ဝၢႆး 2 မူင်း ဝၢႆး 3 မူင်း ပဵၼ်ၵူၼ်းၸႂ်ဢူၼ်ႈ။ ပေႃးၽႂ်ၵိူတ်ႇမိူင်းလႅင်း မိူင်းလႅင်း တင်ႈ 6 မူင်း 7 မူင်း 8 မူင်း 9 မူင်း 10 မူင်း 11 မူင်းၼႆႉ ပဵၼ်ၵူၼ်းၸႂ်ၵႅၼ်ႇၶႅင်၊ ပဵၼ်ၸဝ်ႈပဵၼ်ၶုၼ်ၵေႃႈလႆႈ၊ ပဵၼ်သထေးၵေႃႈလႆႈ၊ ပဵၼ်ၽူႈၼမ်းၵေႃႈလႆႈ၊ ပဵၼ်ၽူႈဢွၼ်ႁူဝ်ၵေႃႈလႆႈ၊ ပိူၼ်ႈႁွင်ႉဝႃႈ ထၢတ်ႈၸႂ်ၵႅၼ်ႇၶႅင် ပဵၼ်ၸိူင်ႉၼၼ်ၶႃႈ။ ၵူၼ်းၵိူတ်ႇဝၼ်းတိတ်ႉ 1338 ၶု။ ၵူၼ်းၵိူတ်ႇဝၼ်းတိတ်ႉ ၵိူတ်ႇပီ 1338 ၶု ဢသၢၵ်ႈလႆႈ 46။ ၵူၼ်းၵေႃႉၼႆႉ ၵဵဝ်ႇလီၼႃႇ၊ ပီၼႆႉ ၵဵဝ်ႇလီတႄႉတႄႉ၊ ၵဵဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၼႃႈၵၢၼ်ၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၸိုဝ်ႈသဵင်လီ ၵူၼ်းႁၵ်ႉၼမ် ၵူၼ်းၸွႆႈၼမ်ၼႃႇ။ ပီၼႆႉ လီၵူႈမဵဝ်းၶႃႈ။ ၵူၼ်းၵိူတ်ႇ 1338 ၶု ၵိူတ်ႇဝၼ်းတိတ်ႉ။ ၶႃႈတေၶတ်းၸႂ်ႁဵတ်းတူၺ်းၶႃႈၼႃႇ၊ ႁဵတ်းတူၺ်းၶႃႈလႄႈ ၵေႃႈႁဵတ်းတူၺ်း။ ပေႃးဝႃႈလုၵ်ႉၸဝ်ႉဝႆႈၽြႃးႁေ ပေႃးဝႆႈယဝ်ႉ ပေႃးၶႂ်ႈၼွၼ်းၶိုၼ်းၵေႃႈ ၼွၼ်းလႆႈ။ ဢမ်ႇၼၼ်ၵေႃႈ ပေႃးလုၵ်ႉၸဝ်ႉ 4 မူင်းၼႆႉ ပေႃးၵၢင်ဝၼ်းမႃး ၶႂ်ႈၼွၼ်းဝၼ်းၵေႃႈ ၼွၼ်းလႆႈၶႃႈ။ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇ မိူဝ်ႈႁဝ်းပဵၼ်မုၼ်ၸၢင်း မိူဝ်ႈႁဝ်းယူႇၵျွင်း ႁဝ်းၵေႃႈလုၵ်ႉ 4 မူင်းၵၢင်ၼႂ်၊ လုၵ်ႉ 4 မူင်းၵၢင်ၼႂ် ၵူၺ်းၵႃႈ ပေႃးသုင်းသွမ်းဝၼ်းယဝ်ႉၼႆ ႁဝ်းၵေႃႈၼွၼ်းဝၼ်းၵူႈဝၼ်းၶႃႈ။ ၼွၼ်းဢဝ် 12 မူင်း ၼွၼ်းဝၼ်းၶႃႈၼႃႇ၊ တေႃႇထိုင် 1 မူင်း 2 မူင်း 3 မူင်းၶႃႈ၊ ၼွၼ်းၵူႈဝၼ်းၶႃႈ။ ၵူၼ်းဢၼ်ယူႇၵျွင်းၼႆႉ မိူဝ်ႈႁဝ်းပဵၼ်ၸဝ်ႈသၢင်ႇ ႁဵတ်းမုၼ်ၸၢင်းၼႆႉ ပဵၼ်ၸဝ်ႈသၢင်ႇ ပဵၼ်မုၼ်ၸၢင်းၼႆႉ ႁဝ်းလုၵ်ႉၸဝ်ႉၼႃႇ 4 မူင်းႁဝ်းၶႃႈလုၵ်ႉ၊ 4 မူင်းၼႆႉ လုၵ်ႉႁဵတ်းၵၢၼ်ၵျွင်းႁေ ဝႆႈၽြႃးႁေ လုၵ်ႉဝႆႈၽြႃးႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေ ဝူၺ်ႇၵုသူဝ်ႇႁေ။ ၵူၺ်းၵႃႈ ပေႃးမိူင်းလႅင်း 6 မူင်း ႁဝ်းၵေႃႈတုင်းသွမ်း။ ပေႃးႁဝ်းမႃးတုင်းသွမ်း ႁဝ်းႁဵတ်းၵၢၼ်၊ ပေႃးႁဵတ်းၵၢၼ်ယဝ်ႉၼႆ ႁဝ်းၶိုၼ်းသုင်းသွမ်းဝၼ်း၊ ပေႃးသုင်းသွမ်းဝၼ်းယဝ်ႉၼႆ ၼွၼ်းဝၼ်းၶႃႈ၊ ၼွၼ်းၵူႈဝၼ်းၼႃႇ။ ၸဝ်ႈဝႃႈ မုၼ်ၸဝ်ႈၶဝ်ၼႆႉ ၶဝ်ၼွၼ်းၵျွင်း ဢမ်ႇၸႂ်ႈ၊ ၶဝ်ၼွၼ်းၵၢင်ဝၼ်းၵူႈဝၼ်းၼႃႇ ႁႅင်းလႄႈၼွၼ်းၼႆ ၵွပ်ႈပိူဝ်ႈဝႃႈ လုၵ်ႉၸဝ်ႉၶႃႈ။ ၵွပ်ႈပိူဝ်ႈဝႃႈ 4 မူင်းၵၢင်ၼႂ်ၼႆႉ ပေႃး 4 မူင်းၼႆႉ ပေႃးဢမ်ႇလုၵ်ႉဢမ်ႇလႆႈၶႃႈ။ ၸီးၵၢၼ်းယႂ်ႇၼႃႇ ၵျွင်းဢၼ်ႁဝ်းၶႃႈယူႇၼႆႉ ပေႃးၽႂ်ဢမ်ႇလုၵ်ႉၵေႃႈ ၺႃးၶွၼ်ႉ၊ မုၼ်ၸၢင်းၵေႃႈၺႃး ၸဝ်ႈသၢင်ႇၵေႃႈၺႃးၶႃႈ။ ၵျွင်းၼႆႉမၼ်း မုၼ်ၸဝ်ႈမုၼ်ၸၢင်းၶဝ် ယူႇတီႈၵျွင်းၼႆႉ ၸီးၵၢၼ်းၶဝ်တိုၼ်းလီၼႃႇ။ ပေႃးၶၢၼ်ႉၼႆ ပိူၼ်ႈဢမ်ႇပၼ်ယူႇၵျွင်းၶႃႈ။ မုၼ်ၸၢင်းပႃးလႂ်ၶၢၼ်ႉ ပိူၼ်ႈၵေႃႈဢမ်ႇပၼ်ယူႇၵျွင်း။ ၸဝ်ႈသၢင်ႇပႃးလႂ်ၶၢၼ်ႉ ပိူၼ်ႈၵေႃႈဢမ်ႇပၼ်ယူႇၵျွင်းၶႃႈ။ မုၼ်ၸဝ်ႈၶၢၼ်ႉၵေႃႈ ဢမ်ႇလႆႈယူႇၵျွင်း၊ ပိူၼ်ႈဢမ်ႇပၼ်ယူႇၵျွင်းၶႃႈ ၵူၼ်းၶၢၼ်ႉၼႆႉ။ ပေႃးဝႃႈ ၵၢင်ၼႂ်ၸဝ်ႉ 4 မူင်းၼႆႉ လူဝ်ႇလုၵ်ႉၵူႈပႃးၶႃႈ၊ လုၵ်ႉလၢင်ႉၼႃႈ ဢၢပ်ႇၼမ်ႉႁေ ဝႆႈၽြႃး၊ ဝႆႈၽြႃးယဝ်ႉ မိူင်းပႆႇလႅင်းၵေႃႈ ႁႂ်ႈၼင်ႈသမႃႇထိ ႁဵတ်းၼႆၶႃႈၼႃႇ။ ပေႃးမိူင်းလႅင်း 6 မူင်း ႁႂ်ႈလူဝ်ႇၵႂႃႇတုင်းသွမ်း၊ ပေႃးၵႂႃႇတုင်းသွမ်းမႃး မႃးသုင်းသွမ်း၊ ပေႃးသုင်းသွမ်းယဝ်ႉ ႁႂ်ႈလူဝ်ႇပတ်းဝၢင်းၵျွင်းၶႃႈ၊ လူဝ်ႇပတ်းယူး ပုတ်ႈမွၵ်ႇမေႃႈၼမ်ႉၵေႃႈမီး၊ ပတ်းယူးၵေႃႈမီး၊ ၽဵဝ်ႈယူးယၵ်ႉၵေႃႈမီး၊ ပတ်းၵူႈဝၼ်းၶႃႈ။ ပေႃးပတ်းယဝ်ႉ ႁႂ်ႈၶိုၼ်းၵႂႃႇဢၢပ်ႇၼမ်ႉ၊ ပေႃးဢၢပ်ႇၼမ်ႉယဝ်ႉ ႁႂ်ႈသုင်းသွမ်းဝၼ်းၶႃႈ။ ပေႃးသုင်းသွမ်းဝၼ်းယဝ်ႉ ႁႂ်ႈၼွၼ်းဝၼ်းၼႃႇ။ ပေႃးၼွၼ်းဝၼ်းတိုၼ်ႇယဝ်ႉ ႁႂ်ႈၶိုၼ်းလုၵ်ႉမႃးပတ်းဝၢင်းၵျွင်းၼႃႇ၊ ပတ်းဝၢင်းၵျွင်းထႅင်ႈၵမ်း။ ပေႃးပတ်းဝၢင်းၵျွင်းယဝ်ႉ ႁႂ်ႈၶိုၼ်းဢၢပ်ႇၼမ်ႉ၊ ပေႃးဢၢပ်ႇၼမ်ႉယဝ်ႉ ႁႂ်ႈၶိုၼ်းဝႆႈၽြႃးၵၢင်ၶမ်ႈၶႃႈ၊ ဝႆႈၽြႃးၵၢင်ၶမ်ႈ၊ ဝႆႈၽြႃးယဝ်ႉ ၼင်ႈသမႃႇထိၼႃႇ။ ပေႃးၵၢင်ၶမ်ႈ ၼင်ႈသမႃႇထိယဝ်ႉ ၸင်ႇၵွႆႈမိူဝ်းၼွၼ်း တင်းၽႂ်မၼ်း။ ၼွၼ်းၵေႃႈၼွၼ်းၸဝ်ႉ လုၵ်ႉၵေႃႈလုၵ်ႉၸဝ်ႉ။ ဢၼ်ၼႆႉပဵၼ်ၵူၼ်းၵျွင်းၶႃႈ။ ၵူၼ်းၵျွင်းၼႆႉ ပေႃးဢမ်ႇမီးၵုသူဝ်ႇၼႆ ယူႇဢမ်ႇလႆႈ။ ႁဝ်းၶႃႈႁတ်းဝႃႈ ယႃႇပေဝႃႈ ၵူၼ်းယူႇၵျွင်းပဵၼ်ၵူၼ်းၶၢၼ်ႉ ယႃႇပေဝႃႈလႃးလႃး။ ၵူၼ်းယူႇၵျွင်းၼႆႉၼႃႇ ပဵၼ်ၵူၼ်းၵႆႉဢေႃႈ၊ ၸီးၵၢၼ်းယႂ်ႇၵႄႈ။ ပေႃးၶၢၼ်ႉၼႆ ပိူၼ်ႈဢမ်ႇပၼ်ယူႇၶႃႈဢေႃႈၼႃႇ။ ယူႇၵျွင်းၼႆႉ ပေႃးၶၢၼ်ႉၼႆႉ ပိူၼ်ႈပၼ်ယူႇ၊ မုၼ်ၸဝ်ႈၵေႃႈလိုပ်ႈ မုၼ်ၸၢင်းၵေႃႈလိုပ်ႈ ၸဝ်ႈသၢင်ႇၵေႃႈလိုပ်ႈ လိုပ်ႈ ပိူၼ်ႈပၼ်ယူႇၵျွင်း ပေႃးၶၢၼ်ႉ။ ယူႇၵျွင်းၼႆႉ တေလႆႈပဵၼ်ၵူၼ်းၵႆႉၶႃႈ။ ႁဵတ်းၵၢၼ်ၵျွင်းၼႆႉ ဢဝ်လူဝ်းလူဝ်း ႁဵတ်းတင်းဝၼ်းတင်းဝၼ်းၶႃႈ။ ပေႃးၵႂႃႇယူႇတူၺ်း ၸင်ႇၵွႆႈႁူႉဝႃႈ ၼမ်ၵႃႈႁိုဝ် ၵၢၼ်ၼႂ်းၵျွင်းၼႆႉ ၼမ်ၼႃႇ ၵၢၼ်ၼႂ်းၵျွင်းၼႆႉ။ ပေႃးပဵၼ်ၵူၼ်းၵျွင်းၼႆႉ ဢၼ်လူဝ်ႇၸႅၵ်ႇသႂ်ႇၼႂ်းၵွၵ်းႁူဝ်ၼႆႉၵေႃႈ ၼမ်ၼႃႇ။ ပေႃးၵႂႃႇ ပေႃးပိူၼ်ႈပၢင်းၵႂႃႇသူတ်ႇ ဢၼ်လႂ်သူတ်ႇၸိူင်ႉႁိုဝ်ၼႆၵေႃႈ ႁဝ်းလူဝ်ႇၸႅၵ်ႇဝႆႉၼႂ်းၵွၵ်းႁူဝ်ၼႆႉ လူဝ်ႇၸႅၵ်ႇဝႆႉၼမ်ၼႃႇ။ ဢၼ်ၸႅၵ်ႇၵေႃႈလိၵ်ႈ ဢၼ်ၸႅၵ်ႇလိၵ်ႈၵေႃႈလူဝ်ႇၸႅၵ်ႇ ဢၼ်ႁဵတ်းၵၢၼ်ၵေႃႈလူဝ်ႇႁဵတ်း ဢၼ်ၸီးၵၢၼ်းၵေႃႈလူဝ်ႇၸွမ်း။ ဢူဝ်း ငၢႆႈငၢႆႈၵေႃႈ ယူႇၵျွင်း။ ပေႃးၽႂ်ၶႂ်ႈႁူႉၵေႃႈ ၵႂႃႇႁဵတ်းတူၺ်းလႄႈ၊ ႁဵတ်းၸဝ်ႈသၢင်ႇတူၺ်း ႁဵတ်းမုၼ်ၸၢင်းတူၺ်းလႄႈ။ ဢမ်ႇၸႂ်ႈၵၢၼ်ငၢႆႈၶႃႈ ယူႇၵျွင်းၼႆႉ။ ဢိတိပိသေႃး ဢူမ်သူပ်းလႆႈမူတ်းယဝ်ႉၶႃႈ။ ၼႃႇ လီၶႃႈ ၸူမ်းၶႃႈ သႃႇထု သႃႇထု။ လုင်းသြႃႇတေလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၶႃႈ။ မုၼ်ၸဝ်ႈလူင်ၶဝ်လၢတ်ႈဝႃႈ ၵႃႇထႃႇတင်းလူင်ၼႃႇ ၵႃႇထႃႇၵူႈမဵဝ်းဢႃႉ ၵႃႇထႃႇတင်းသဵင်ႈၼႆႉ ဢိတိပိသေႃးၼႆႉ ၵတ်ႉလိူဝ်ပိူၼ်ႈၶႃႈ။ ဢိတိပိသေႃးၼႆႉ ၵတ်ႉလိူဝ်ပိူၼ်ႈ။ ပေႃးၽႂ်ဝႃႈ ၵျူဝ်ႇဢမ်ႇလီၼႆၸိုင် ဢဝ်ဢိတိပိသေႃးၼႆႉ ပဝ်ႇတဵၼ်းႁေ 37 တႂ်ႈဢႃႉ ၵျူဝ်ႇလီၵမ်းလဵဝ်။ ပေႃးၽႂ်ဝႃႈ လၢပ်ႈပိၵ်ႉၼႃႇၶႃႈ လၢပ်ႈဢမ်ႇလီၶႃႈၼႆၵေႃႈ ဢဝ်ဢိတိပိသေႃးၼႆႉ ပဝ်ႇတဵၼ်းႁေ 37 ယဝ်ႉၵေႃႈ တႂ်ႈၶႃႈ။ ပေႃးတႂ်ႈၵေႃႈ တႂ်ႈႁႂ်ႈလၢပ်ႈလီၼႆၵေႃႈ လၢပ်ႈလီၶႃႈ၊ တႂ်ႈႁႂ်ႈၵျူဝ်ႇလီၼႆၵေႃႈ ၵျူဝ်ႇလီၶႃႈ။ ၵူၺ်းၵႃႈ တဵၼ်းၼိုင်ႈတူၼ်ႈၼႆႉ သူၸဝ်ႈတေလႆႈယွၼ်းၼိုင်ႈမဵဝ်းၵူၺ်းၼႃႇ။ တဵၼ်းၼိုင်ႈတူၼ်ႈၼႆႉ သူၸဝ်ႈတေလႆႈယွၼ်းမဵဝ်းလဵဝ်ၵူၺ်း။ ပေႃးဝႃႈ ဢဝ်ဢိတိပိသေႃးၼႆႉ ၵျုၵ်ႈတဵၼ်းၼေႃႈ၊ ၵျုၵ်ႈ 37 ၵမ်း။ ဢုင်ႇ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃၼင်ႇ ပုတ်ႉထေႃး ၽၵဝႃႇတိ ၼႃႇ။ သတ်ႉထႃႇ တေႇဝ ၼႆႉ မၼ်းပွင်ႇဝႃႈ ၸဵမ်ၽီၸဵမ်သၢင်ၼၼ်ႉ၊ မၼုသ်သႃၼင်ႇ ၸဵမ်ၽီၸဵမ်ၵူၼ်းဢႃႉ။ လီၼႃႇ ဢိတိပိသေႃးၼႆႉ ႁဝ်းသႂ်ႇပႃး ဢုင်ႇ ၼႆၼႃႇ။ ပေႃးဝႃႈ ဢုင်ႇ ဢိတိပိသေႃး ၽၵဝႃႇ ၼႆ ပေႃးဝႃႈ ဢုင်ႇ ၼႆၼႆႉ ပဵၼ်ၵႃႇထႃႇယဝ်ႉ။ ပေႃးသူၸဝ်ႈဢမ်ႇသႂ်ႇ ဢုင်ႇ ၼႆၼႆႉ ဢမ်ႇပဵၼ်ၵႃႇထႃႇ ပဵၼ်ၵႂၢမ်းဝႆႈၽြႃးၵူၺ်း။ ပေႃးသူၸဝ်ႈၵျုၵ်ႈတဵၼ်းၼႆႉ သူၸဝ်ႈတေလႆႈသႂ်ႇဝႃႈ ဢုင်ႇ ၼႆ ယၢဝ်းယၢဝ်းဢႃႉ။ ဢုင်ႇ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃၼင်ႇ ပုတ်ႉထေႃး ၽၵဝႃႇတိ။ ဢုင်ႇ ဢိတိပိသေႃး ၼႆ ဢုင်ႇ ၼႆ ယၢဝ်းယၢဝ်းၼႃႇ။ ဢုင်ႇ ဢိတိပိသေႃး ၽၵဝႃႇ ဢုင်ႇ ဢိတိပိသေႃး ၽၵဝႃႇ ၼႆ ဢုင်ႇ ၼႆ သႂ်ႇယၢဝ်းယၢဝ်း။ ဢုင်ႇ ၼမေႃး ပုတ်ႉထႃႇယ ဢုင်ႇ ၼမေႃး ပုတ်ႉထႃႇယ ဢုင်ႇ ၼမေႃး ပုတ်ႉထႃႇယ ၼႆ ဢုင်ႇ ၼႆ သႂ်ႇယၢဝ်းယၢဝ်းၼႃႇ။ ၼိုင်ႈဢုင်ႇမၼ်းယၢဝ်းၵႃႈႁိုဝ် ၼိုင်ႈၶႅၼ်းၵတ်ႉဢႃႉ ၵႃႇထႃႇၼႆႉ။ ပေႃးဢမ်ႇသႂ်ႇဢုင်ႇၼႆ ဢမ်ႇပဵၼ်ၵႃႇထႃႇၼႃႇ။ ပေႃးဢမ်ႇသႂ်ႇဢုင်ႇၼႆ ဢမ်ႇပဵၼ်ၵႃႇထႃႇ လူဝ်ႇလႆႈသႂ်ႇပႃးဢုင်ႇ။ ပေႃးဝႃႈ မိူဝ်ႈၼႆႉ ၶႂ်ႈႁႂ်ႈလၢပ်ႈလီၼႆၵေႃႈ ဢဝ်တဵၼ်းၽႅဝ်တႅင်ႇၼႆႉ မႃးသႂ်ႇၼႂ်းမိုဝ်းႁေ ဢဝ် ဢုမ်ႇ ဢိတိပိသေႃး ၽၵဝႃႇ 37 ၵမ်းၼႃႇ။ ဢုမ်ႇ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃၼင်ႇ ပုတ်ႉထေႃး ၽၵဝႃႇတိ ဝႃႈ 37 ၵမ်း။ ပေႃးဝႃႈ 37 ၵမ်း လၢတ်ႈဝႃႈ မိူဝ်ႈၼႆႉ ၶႃႈတေတႆႈတဵၼ်းလၢပ်ႈ ႁႂ်ႈလၢပ်ႈလီ လၢပ်ႈသပ်ႉပၵႃႇ လၢပ်ႈငိုၼ်းလၢပ်ႈၶမ်း လႆမႃးပူၼ်ႉၼင်ႇၼမ်ႉၶူင်း လူင်းမႃးပူၼ်ႉၼင်ႇၼမ်ႉပၢင် လၢပ်ႈငိုၼ်းလၢပ်ႈၶမ်း ပုတ်ႉထၽုၺ်ႇလၢပ်ႈ ထမ်ႇမၽုၺ်ႇလၢပ်ႈ သင်ႇၶၽုၺ်ႇလၢပ်ႈ ပုတ်ႉထလၢပ်ႈငိုၼ်းၶမ်း ထမ်ႇမလၢပ်ႈငိုၼ်းၶမ်း သင်ႇၶလၢပ်ႈငိုၼ်းၶမ်း ပုတ်ႉထမၢၵ်ႈမီး ထမ်ႇမမၢၵ်ႈမီး သင်ႇၶမၢၵ်ႈမီး ပုတ်ႉထႁိူဝ်ႈႁိူင်း ထမ်ႇမႁိူဝ်ႈႁိူင်း သင်ႇၶႁိူဝ်ႈႁိူင်း ပုတ်ႉထဢွင်ႇမၢၼ် ထမ်ႇမဢွင်ႇမၢၼ် သင်ႇၶဢွင်ႇမၢၼ် ပုတ်ႉထလၢပ်ႈလီ ထမ်ႇမလၢပ်ႈလီ သင်ႇၶလၢပ်ႈလီ ဝႃႈၸိူင်ႉၼႆ။ ပုတ်ႉထမဵတ်ႉတႃႇလီ ထမ်ႇမမဵတ်ႉတႃႇလီ သင်ႇၶမဵတ်ႉတႃႇလီ ဝႃႈတိၵ်းတိၵ်း။ ပေႃးဝႃႈၵေႃႈ တမ်းတဵၼ်းၼႃႇ တမ်းတဵၼ်းယဝ်ႉၵေႃႈ ဢဝ်ၾႆးတႆႈ ပေႃးတႆႈဢဝ်ၶိုၼ်း သႃႇထု ႁႂ်ႈလၢပ်ႈလီသေၵမ်းၶႃႈ လၢပ်ႈသပ်ႉပၵႃႇလီသေၵမ်းၶႃႈ ဝႃႈထႅင်ႈသၢမ်ၵမ်း လၢပ်ႈလီဝႃႈၼၼ်။ ပေႃးၶႂ်ႈၵျူဝ်ႇလီ ပေႃးဝႃႈၵျူဝ်ႇဢမ်ႇလီၼႆၵေႃႈ ႁဵတ်းၼႆ ၵျူဝ်ႇလီၵမ်းလဵဝ်။ ႁဵတ်းဝၼ်းလႂ် လီဝၼ်းၼၼ်ႉ၊ ႁဵတ်းၵူႈဝၼ်း လီၵူႈဝၼ်း ၼႆ တွင်းဝႆႉၶႃႈ။ ဢိတိပိသေႃးၼႆႉ ဢဝ်ပဝ်ႇမၢၵ်ႇသေႃးၵေႃႈဢွၵ်ႇၶႃႈ၊ ဢဝ်ပဝ်ႇမၢၵ်ႇသေႃးၵေႃႈဢွၵ်ႇ။ ပေႃးၶတ်းသေႃးဝႆႉ ဢဝ်ဢိတိပိသေႃးၼႆႉ ပဝ်ႇပိၼ်ႈၽူၼ်ႁႂ်ႈၵေႃႈ ဢဝ်ထွၵ်ႇၶဝ်တီႈသေႃး၊ သေႃးၵေႃႈလၼ်ႇဢွၵ်ႇၶႃႈ။ ယဝ်ႉၵေႃႈ မိူဝ်ႈပၢၼ်ႁဵတ်းသိုၵ်းၶုၼ်သႃႇၼႆႉ မီးဝႃႈ ၸိုဝ်ႈဝႃႈ ၸၢႆးဝၼ်းၼႆႉ ၶဝ်သွင်ၵေႃႉၼႃႇ၊ ၺႃးမၢၼ်ႈမတ်ႉၼႃႇ မတ်ႉဝႆႉဢႃႈ။ မိူဝ်ႈၶမ်ႈၼၼ်ႉ သမ်ႉၽူၼ်တူၵ်းၼႃႇၶႃႈ၊ ၽူၼ်တူၵ်းၼႃႇ မၢၼ်ႈၼႆႉ သမ်ႉမတ်ႉဝႆႉတီႈယွင်ၶဝ်ႈပုၼ်ႉ၊ မၢၼ်ႈသမ်ႉမိူဝ်းၼွၼ်းၼႂ်းႁိူၼ်းဢႃႈ၊ တီႈယွင်ၶဝ်ႈၼႆႉတႄႉ ဢမ်ႇၸၢင်ႈၼွၼ်း၊ သမ်ႉမတ်ႉၵူၼ်းသိုၵ်းတႆးဝႆႉသွင်ၵေႃႉ မိူဝ်ႈပၢၼ်ၸဝ်ႈၶုၼ်သႃႇ ဢၢႆႈဝၼ်း တိုၵ်ႉမီးတေႃႇလဵဝ် ပႆႇတၢႆၶႃႈ။ ပေႃးပိူၼ်ႈမိူဝ်းၼွၼ်းမူတ်းယဝ်ႉၼႆႉ ၽူၼ်ၵေႃႈမႃးႁႅင်းၼႃႇ၊ မၼ်းၵေႃႈလွတ်ႈဢိတိပိသေႃးပိၼ်ႈၽူၼ်တီႈၶႃႈ၊ လွတ်ႈဢိတိပိသေႃးပိၼ်ႈၽူၼ် လွတ်ႈ လွတ်ႈ ႁေၵေႃႈ ဢဝ်ၸိူၵ်ႈၼႆႉလုတ်ႈၵႂႃႇၶႃႈ။ ပေႃးၸိူၵ်ႈလုတ်ႈၼႆ မၼ်းၵေႃႈၶိုၼ်းၵီႈပၼ်တႆးၵေႃႉႁေ ၸုင်ဢဝ်မိုဝ်းတႆးၵေႃႉႁေၵေႃႈ ၾႆးၵေႃႈဢမ်ႇမီး လမ်တၼ်လမ်တိၼ် ပႆမႃးၼႂ်းသူၼ်ပိူၼ်ႈၼၼ်ႉ ၶႂ်ႈၺႃးႁၢင်ႈၺႃး ၼႃႇ ၺႃးႁၢင်ႈၵေႃႈဢမ်ႇႁူႉ ၽူၼ်မႃး ၽူၼ်ၵေႃႈႁႅင်းၼႃႇ ၽႃႉၽႅတ်ႇၽႃႉလင်ၵေႃႈႁႅင်း ၽူၼ်ၵေႃႈႁႅင်း လပ်းသိင်ႇ ၶုတ်းႁၼ်တၢင်းမိူဝ်ႈၽႃႉမျၢတ်ႈၼၼ်ႉၼႃႇ ႁၼ်တၢင်းမိူဝ်ႈၽႃႉမျၢတ်ႈၼၼ်ႉ ၶႃၵေႃႈလၢတ်ႈၸိူင်ႉၼၼ်ၼႃႇ လွတ်ႈဢွၵ်ႇမႃး။ တေႃႈလဵဝ်ၼႆႉ ၶႃမႃးယူႇၵဵင်းမႆႇၼႆႉ ၶႃပဵၼ်တႆးၵေႃႉၵၼ် ၼၼ်ႉၼႃႇ ဢိတိပိသေႃးပိၼ်ႈၽူၼ်ၼႆႉၵေႃႈ မတ်ႉၵေႃႈလွတ်ႈ ပဝ်ႇမၢၵ်ႇသေႃးၵေႃႈလွတ်ႈၶႃႈ။ ၸၢႆးဝၼ်းၼႆႉ ပႆႇတၢႆၶႃႈ တေႃႈလဵဝ်မႃးပဵၼ်သြႃႇတီႈၵဵင်းမႆႇၼႆႉ။ ဢၼ်ၼႆႉ တူဝ်ထူပ်းၶဝ်ၶႃႈၼေႃႈ။ ဢိတိပိသေႃးၼႆႉၵတ်ႉ ပေႃးၽႂ်လႆႈဢိတိပိသေႃးဢၼ်လဵဝ်ၵေႃႈ ၵျႃႉၼႃႇ။ ဢၼ်ၼႆႉၵိၼ်ၵႃႇၽီႇ ၵိၼ်ၵႃႇၽီႇႁေ ၵိၼ်ၼမ်ႉၼဵင်ႈၶူမ်ႁေ ၵိၼ်ၼမ်ႉလိပ်းႁေ ဢၼ်ၼႆႉၵိၼ်တႃႇသေႇၼႃႇ။ လူဝ်ႇၵိၼ်တႃႇသေႇ ပေႃးၵိၼ်တႃႇသေႇၼႆ ပွတ်ႇႁဝ်းတေလႆႈမီးၼမ်ႉတႃႇသေႇ။ ဝၼ်းၽတ်း ဢသၢၵ်ႈၵႃႈႁိုဝ်ၶႃႈ၊ ၵိူတ်ႇဝၼ်းၽတ်း ဢသၢၵ်ႈၵႃႈႁိုဝ်။ ယိၼ်းၸူမ်းၶႃႈ ၵူတ်းသျႄးပၼ်ၼႃႇ။ 061-738-4341 ဢၼ်ၼႆႉႁႃမႂ်ႇၶႃႈ။ ပေႃးဝႃႈ 73 ၼႆႉ ပိူၼ်ႈၸႂ်ႉ ၶႂ်ႈလႆႈတဵၼ်း ၵႃႉဢွင်ႇၶၢႆမၢၼ် မီးၶႃႈ။ 094-285-2112 ဢၼ်ၼႆႉႁႃမႂ်ႇၶႃႈၼေႃႈ။ ဢိတိပိသေႃး ဝိသေႇသေႇဢိ ဢၼ်ၼႆႉၵေႃႈ လူဝ်ႇသႂ်ႇဢုင်ၶႃႈဢေႃႈ၊ လူဝ်ႇသႂ်ႇဢုင်ၶႃႈ ပေႃးတေလွတ်ႈၵႃႇထႃႇၼႆႉ။ ဢုင်ၼႆႉ သႂ်ႇယၢဝ်းယၢဝ်းၼႃႇ။ ဢုင် ပေႃးဝႃႈၵူၼ်းၼႆႉ ပေႃးၵိူတ်ႇမႃးၼႆႉ မေႃႁွင်ႉဢွၼ်တၢင်းၼႆႉ ပဵၼ်တူဝ်ၼႆႉၶႃႈ။ ၵူၼ်းဢၼ်ပေႃးၵိူတ်ႇမႃးၵူႈၵေႃႉ ၸဵမ်ၵူၼ်းယိင်းၵူၼ်းၸၢႆး ဢုင်းၼႆႉ မွၼ်းတၢင်းသုတ်းၶႃႈ။ ၵူၺ်းၼႃႇ ၶဝ်ဢမ်ႇဝႃႈပီႇၶႃႈ၊ ၶဝ်ဝႃႈ ဢႃး ဢူး ဢႄး ဢေႃး။ သရႃႇၼႆႉ သရႃႇဢဝ်မႃးပဵၼ် ဢ ဢႃ ဢိ ဢီ ဢု ဢူ ဢေ ဢႄ ဢေႃ ဢေႃ ဢမ် ဢႃႉ ႁႃႉ။ ၵႃႇထႃႇၼႆႉ ပဵၼ်ၵႃႇထႃႇလီၶႃႈၼႃႇ။ ဢဝ်တီႈၵူၼ်းၽိုၵ်းလၢတ်ႈၵႂၢမ်းၼၼ်ႉမႃးႁဵတ်းၶႃႈ။ ၵူၼ်းၼႆႉ ပေႃးၵိူတ်ႇမႃးၼႆႉ ဝႃႈၵမ်းလဵဝ်ၶႃႈၼႆႉ ဢႄး ဢႃး ဢူး မၼ်းပွင်ႇဝႃႈ ဢုင်ၼၼ်ႉၶႃႈလႄႈ။ ဢုင်ၼႆႉ ပေႃးၵိူတ်ႇမႃးၵေႃႈ ဢုင်ၼႆ ၵမ်းလဵဝ်ၶႃႈၼႃႇ။ ၵူၺ်းၵႃႈ ၵူၼ်းၵိူတ်ႇမႃးၼႆႉ ၶဝ်ဢမ်ႇပီႇလူး၊ ၶဝ် ပိူၼ်ႈဢဝ်မႃးႁဵတ်းၵႃႇထႃႇၶႃႈၼႆႉ ဢ ဢႃ ဢိ ဢီ ဢု ဢူ ဢေ ဢႄ ဢေႃ ဢေႃ ဢမ် ဢႃႉ ၼႆႉ ဢဝ်မႃးပဵၼ်ၵႃႇထႃႇ။ ပဵၼ်ၵူၼ်းဢၼ်ၽိုၵ်းလၢတ်ႈၼႃႇၶႃႈ။ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး ပေႃးၵိူတ်ႇမႃး လၢတ်ႈဢၼ်ၼၼ်ႉတင်းၶႃႈ။ ၸင်ႇဝႃႈ ပေႃးႁဝ်းၶႃႈလွတ်ႈၵႃႇထႃႇၼႆႉ ႁဝ်းလူဝ်ႇသႂ်ႇဢုင်ၼႆႉ ယၢဝ်းယၢဝ်းၼႃႇ။ ဢုင် ဢိတိပိသေႃး၊ ဢုင် ဢိတိပိသေႃး၊ ဢုင် ဢိတိပိသေႃး၊ ဢုင်ၼႆႉ ယၢဝ်းယၢဝ်းၼႃႇ။ ပေႃးဢုင်ယၢဝ်းယၢဝ်းၼႆႉ ၵတ်ႉၼႃႇၶႃႈ၊ ဝႃႈဢုင်ယၢဝ်းယၢဝ်းၼႃႇ။ ပေႃးႁဝ်းလွတ်ႈၵႃႇထႃႇ သႂ်ႇဢုင်ယၢဝ်းယၢဝ်းၼႃႇ။ ဢုင် ပုတ်ႉထမၸိတ်ႉ ထမ်ႇမမၸိတ်ႉ သင်ႇၶမၸိတ်ႉ၊ ဢုင် ပုတ်ႉထၸိတ်ႉတင်ႇ ထမ်ႇမၸိတ်ႉတင်ႇ သင်ႇၶၸိတ်ႉတင်ႇ၊ ဢုင် ပုတ်ႉထမဵတ်ႉတႃႇ ထမ်ႇမမဵတ်ႉတႃႇ သင်ႇၶမဵတ်ႉတႃႇ၊ ဝႃႈဢုင်ယၢဝ်းယၢဝ်းၼႃႇ။ ဢိတိပိသေႃး ဝိသေႇသေႇဢိ၊ ဢိတိပိသေႃး ဝိသေႇသေႇဢိ။ သႂ်ႇဢုင်ၼႃႇ၊ ၼႃႇ သႂ်ႇဢုင်၊ ယႃႇပေလိုမ်းဢုင်ၼႃႇလႃႈ ပေႃးလွတ်ႈၵႃႇထႃႇၼႆႉ။ 062-689-5568 ဢၼ်ၼႆႉလီၶႃႈ။ 061-785-4617 ဢၼ်ၼႆႉလီၶႃႈ။ ၵူတ်းသျႄးယဝ်ႉၶႃႈ ယိၼ်းၸူမ်းၶႃႈ။ ပေႃးၵူတ်းသျႄးယဝ်ႉၵေႃႈ ထၢမ်မႃးလႆႈၶႃႈၼႃႈ၊ ထၢမ်လွင်ႈသင်ၵေႃႈလႆႈၶႃႈ။ ပေႃးဝႃႈ ၸဝ်ႈလႂ် ၵေႃႉလႂ် ၽူႈလႂ်လႄႈ ၵူတ်းသျႄးယဝ်ႉၼႆၵေႃႈ ထၢမ်လႆႈယဝ်ႉၶႃႈၼႃႈ။ ဢၼ်တီႈလုင်းသြႃႇ ႁႂ်ႈသူၸဝ်ႈ တဵၵ်းၼိုင်ႈၵေႃႉၼိုင်ႈသျႄးၼႆႉ မၼ်းပဵၼ်လွၵ်းလၢႆး ဢၼ်ႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်။ သူၸဝ်ႈၵေႃႈၶိုၼ်ႈယႂ်ႇ၊ ၶႃႈၵေႃႈၶိုၼ်ႈယႂ်ႇ။ သူၸဝ်ႈၵေႃႈလႆႈၽွၼ်းလီ၊ ၶႃႈၵေႃႈလႆႈၽွၼ်းလီ။ ပေႃးလႆႈၽွၼ်းလီၽၢႆႇလဵဝ် ၽၢႆႇလဵဝ်ၵူၺ်း ပေႃးႁိုင်မႃး ဢမ်ႇၶိုၼ်ႈယႂ်ႇၶႃႈ။ မၼ်းမိူၼ်ၸိူင်ႉႁိုဝ်ၶႃႈ၊ မိူၼ်ၸိူင်ႉၶႃႈဢဝ် မိူၼ်ၶႃႈဢဝ်ပပ်ႉလိၵ်ႈၵၼ်ၼႆႉ ၸႅၵ်ႇ ၵႂႃႇၸႅၵ်ႇသူၸဝ်ႈလၢႆလၢႆ။ ပေႃးသူၸဝ်ႈဢမ်ႇဢၢၼ်ႇၼႆၼႃႇ ၶႃႈၸႅၵ်ႇပၼ်သူၸဝ်ႈ၊ သူၸဝ်ႈမိူဝ်းပႅတ်ႈတီႈႁိူၼ်းၵူၺ်း။ ၵူၺ်းၵႃႈ ပေႃးသူၸဝ်ႈဢၢၼ်ႇ မၼ်းၵေႃႈလႆႈၽွၼ်းလီ။ ပေႃးဝႃႈသျႄးယဝ်ႉၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ထၢမ်မၢႆၽူင်းၸွင်ႇလီၼႆၵေႃႈ ထၢမ်လႆႈၶႃႈ။ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်းၼႃႇ ၸွင်ႇလွတ်ႈၽေးၼႃႇ။ ဢၼ်ၼႆႉသျႄးယဝ်ႉၶႃႈ။ 062-292-5428 ဢၼ်ၼႆႉလီၵႄႈ။ ၵူၼ်းၸႂ်ႉ 428 328 ၼႆႉ လႆႈငိုၼ်းၼမ်ၵႄႈၼႃႇ။ 328 428 ဢမ်ႇၼၼ်ၵေႃႈ 782-7824 ၸိူဝ်းၼႆႉ လႆႈငိုၼ်းၼမ်ၵႄႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ แชร์ไปแล้วไม่เห็นอ่านเลยครับ ขอโทษครับ ถามเข้ามาได้เลยครับ ถ้าแชร์แล้วก็ถามได้เลยครับ คนที่แชร์ก็ถามเลยครับ ၸၢႆးတီႉမႃႇ ၸၢႆးတီႉမႃႇ ႁႃတူၺ်း ၸၢႆးတီႉမႃႇၶႃႈ။ ၸၢႆးတီႉမႃႇ ထၢမ်လွင်ႈသင်ၼေႃႈ။ ဢေႃႈ ႁၼ်ယဝ်ႉၶႃႈ။ 093 0467 064 ဢမ်ႇလီၶႃႈ ႁႃမႂ်ႇၼႃႇ။ 67 တႄႉ ပဵၼ်ၸႂ်ၶႃႈၵူၺ်း။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 45၊ ဝၼ်းသုၵ်း ဢသၢၵ်ႈ 45 ၵိုတ်းတူဝ် 5၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 45 ပီၼႆႉ ၵျူဝ်ႇလီၶႃႈဢေႃႈ။ ၵျူဝ်ႇၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ပၢႆးယူႇလီၵေႃႈ ၶႅမ်ႉၶႃႈ။ 089 769 2589 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 76 လႆႈပိူၼ်ႈၸႂ်ႉၶႃႈ။ သျႄးပၼ်ယဝ်ႉ။ ၵိူတ်ႇဝၼ်းၽတ်း 51 ၶူႈ ဢသၢၵ်ႈ 33။ ၵူၼ်းဢသၢၵ်ႈ 33 ၵိူတ်ႇဝၼ်းၽတ်း ပီၼႆႉ ၵျူဝ်ႇလီထူၼ်ႈဢႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်။ တႆးၵေႃႉၵၼ် ၽၢတ်ႇၵၼ်ႁိုင်ၵေႃႈ ၶိုၼ်းႁၼ်ၵၼ်ၶိုၼ်း။ တႆးၵေႃႉမႂ်ႇၵေႃႈလႆႈထႅင်ႈ တႆးၵေႃႉၵဝ်ႇၵေႃႈ ၶိုၼ်းႁၼ်ၵၼ်။ ပီၼႆႉၼႆႉ လႆႈဢမူၺ်ႇဢိူဝ်ႈ ၼႃႈ၊ ပိူၼ်ႈပၼ်ဢမူၺ်ႇဢိူဝ်ႈ ပီၼႆႉ။ 062 652 8567။ 67 ပဵၼ်ၸႂ်ႉၶႃႈ ႁႃမႂ်ႇၼႃႈ။ 062 698 9732။ 73 ပဵၼ်ၸႂ်ႉၶႃႈ ႁႃမႂ်ႇၼႃႈ။ ပေႃးၼႃႈ ပေႃးၼႃႈပဵၼ်လုၵ်ႈ ႁဵတ်းႁိုဝ်ယႃ။ ပေႃးၼႃႈပဵၼ်လုၵ်ႈ ဢဝ်မၼ်းဢလူးတႃးၶႃႈ၊ မၼ်းဢလူး မၼ်းဢလူးၶႃႈ။ မၼ်းဢလူးၼႆႉ ပေႃးၵူၼ်းၼႃႈပဵၼ်လုၵ်ႈ ပဵၼ်လွၵ်းၼႆႉၼႃႇ ပေႃးတႃးၼႆႉ မၼ်းၶိုၼ်း လုၵ်ႈမၼ်းလွၵ်း မၼ်းၶိုၼ်းႁၢႆၵႂႃႇၶႃႈ ၼႃႇ။ မၼ်းဢလူးၶႃႈ။ ၵႂႃႇတူၺ်းၼႂ်းယူႇထုပ်ႉၶႃႈၼႄႈ၊ တူၺ်းၼႂ်းယူႇထုပ်ႉလႄႈ ဢဝ်မၼ်းဢလူးတႃးၶႃႈ ၼႃႇ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈႁဵတ်းႁၢင်ႈ ဢၼ်ပိူၼ်ႈႁဵတ်းၶိူင်ႈႁဵတ်းႁၢင်ႈၼႆႉ ဢၼ်မဵဝ်းၵူၼ်းယိင်းၶဝ် တႃးၼႃႈႁႂ်ႈၼႃႈႁၢင်ႈလီၼႆႉ ဢလူးႁေတင်းတႅင်ၼႆႉၶႃႈ။ ဢလူးတင်း ဢလူးၵေႃႈလႆႈ တႅင်ၵေႃႈလႆႈၶႃႈ။ တႅင်ၵေႃႈၸႂ်ႈ ဢလူးၵေႃႈၸႂ်ႈၶႃႈ။ ၵူၺ်းၼႃႇ ပိူၼ်ႈတႃးလေႃးၵၼ်ၶႃႈၼႃႇ။ ဢလူးၵေႃႈဢလူးၵူၺ်း တႅင်ၵေႃႈတႅင်ၵူၺ်း။ ၵူၺ်းၵႃႈ တႅင်ၵေႃႈႁၢႆမိူၼ်ၵၼ် ဢလူးၵေႃႈႁၢႆမိူၼ်ၵၼ်ၶႃႈ ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 27 ၼေႃႈ၊ 8 3 24 ၵိုတ်း 3၊ ၼိုင်ႈ သွင် သၢမ်။ ၵူၼ်းဝၼ်းသဝ် ဢသၢၵ်ႈ 27 ပီၼႆႉၼႆႉ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ၊ လီၶိုင်ႈၼိုင်ႈ ႁၢႆႉၶိုင်ႈၼိုင်ႈ ၼႃႇ။ လီၵေႃႈဢမ်ႇလီတႄႉ ႁၢႆႉၵေႃႈဢမ်ႇႁၢႆႉတႄႉ တႄႇဝႃႈ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်။ ၵူၼ်းဝၼ်းသုၵ်း ဢသၢၵ်ႈ 25 ပီၼႆႉ ၵျူဝ်ႇလီၶႃႈဢေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 25 ပီၼႆႉ ၵျူဝ်ႇၸႃႇတႃႇလီတႄႉတႄႉၶႃႈ။ ၵေႃႉႁၵ်ႉၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီၶႃႈ။ 092 221 7789။ မၼ်းမီး 21 ၶႃႈ၊ 21 ပိူၼ်ႈၸႂ်ႉၶႃႈၼေႃႈ။ ႁႃမႂ်ႇၶႃႈ။ ဝၼ်းၸၼ် ဢသၢၵ်ႈ 54 ၼေႃႈ။ သိုပ်ႇငၢႆႈလီသေ မီး 2 တင်း 4 မီး 6။ ဝၼ်းၸၼ် ဢသၢၵ်ႈ 54 မီး 6၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼ် ဢသၢၵ်ႈ 54 ပီၼႆႉ လႆႈဝႃႈလီယူႇၶႃႈ၊ လႆႈဝႃႈလီယူႇၶႃႈၼႃႈ၊ လီယူႇၶႃႈ။ ပီၼႆႉၼႆႉ ၸၢင်ႈထုၵ်ႇႁူၺ်ၼႃႈ၊ ပီၼႆႉ ၸၢင်ႈထုၵ်ႇႁူၺ်။ ပေႃးဝႃႈ မၼ်းၵေႃႈၶဝ်ႈယႃႇႁူးၶႃႈ၊ ယႃႇႁူး တင်းလၢႆၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်ၶႃႈ။ 062 698 9732။ ဢၼ်ၼႆႉ ႁႃမႂ်ႇၶႃႈ။ ဝၼ်းသုၵ်း ဢသၢၵ်ႈ 43 ၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 43 ပီၼႆႉ လီၶႃႈဢေႃႈ။ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီၶႃႈ။ မၢႆၾူၼ်း 063 336 2263 လီယူႇၶႃႈ။ ၵႃႈၼႆႉၼႆႉ တႃႇၽိူမ်ႇၼႃႇ ၵႃႈၼႆႉၼႆႉ မၼ်းတူၺ်းဢမ်ႇႁၼ်။ တႃႇၽိူမ်ႇ မၼ်းလႅင်းထွင်ႇၶဝ်ႈမႃး တႃၼမ်ပေႃးဢွၵ်ႇဢႃႈ ၼမ်ႉတႃပေႃးဢွၵ်ႇယဝ်ႉ ၼမ်ႉတႃပေႃးဢွၵ်ႇယဝ်ႉ။ တွပ်ႇပၼ်ဢိတ်းၼိုင်ႈၶႃႈ။ ၸိုဝ်ႈဝႃႈ ၶိတ်ႉၶိတ်ႉ မီးလႃႈ ၶိတ်ႉၶိတ်ႉၼႆႉ။ 084 170 6160။ လီၶႃႈ ႁႃမႂ်ႇၼႃႈ။ ဝၼ်းၽတ်း ဝၼ်းၽတ်း ဢသၢၵ်ႈ 49 ပီၼႆႉ ၵျူဝ်ႇလီၼႃႇၶႃႈ ၼႃႇ ၵျူဝ်ႇလီၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 49 ပီၼႆႉၼႆႉ ၵျူဝ်ႇလီ လၢပ်ႈလီ ၸိုဝ်ႈသဵင်လီၼႃႇ ၵူၼ်းႁၵ်ႉၼမ်ဢေႃႈ။ မိူၼ်ဝႃႈ တႆးၵေႃႉၵဝ်ႇၵၼ် ၽၢတ်ႇၵၼ်ႁိုင်ၵေႃႈ လႆႈႁၼ်ၵၼ်ၶိုၼ်း လႆႈၶိုၼ်းႁူပ်ႉၵၼ်ၶိုၼ်း လႄႈၵေႃႈ တႆးၵေႃႉမႂ်ႇၵေႃႈ ၺႃးထႅင်ႈ ႁူပ်ႉထႅင်ႈၼႃႇ လီယူႇၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 33 ဢၼ်ၼႆႉလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 59။ ၵူၼ်းဝၼ်းပုတ်ႉ ဢသၢၵ်ႈ 59 ပီၼႆႉ ၸူဝ်ႈလီၶႃႈဢေႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီၶႃႈ။ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်ၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 59 လီၶႃႈ။ 087-762-2129 ဢမ်ႇၸႂ်ႈၶႃႈ 27129 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 088-138-6114 ဢၼ်ၼႆႉ ႁႃမႂ်ႇၶႃႈ။ 81 ပဵၼ်ၸႂ်ႈၶႃႈ။ 062-925-57958 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ ၵူၼ်းဝၼ်းၸၼ် ၵူၼ်းဝၼ်းၸၼ် ဢသၢၵ်ႈ 39။ မီးတူဝ်ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 39 ပီၼႆႉ ၸူဝ်ႈလီယူႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 39 ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 39။ ၶိုၼ်ႈတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 39 ၸူဝ်ႈလီယူႇၶႃႈ။ ႁၼ်ၼႃႇၶႃႈ ႁၼ်ၼႃႇ မၼ်းၽိူမ် ၵႃႈၼႆႉၼႆႉ မၼ်းပေႃးလႄႈလႃႈမႃးၼႆႉ သၢႆလႅင်းၶဝ်ႈၵၼ်ဢႃႈ သၢႆလႅင်းၶိုၼ်ႈမႃးတၢင်းၼႂ်း တူၺ်းဢမ်ႇႁၼ်ၶႃႈ။ ပေႃးၼၼ် ၶၢႆႉၵႃႈၶႃႈလႄႈ။ ၵူၼ်းဝၼ်းၸၼ် ဢသၢၵ်ႈ 41 ၶႃႈၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 41 ပီၼႆႉလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီၶႃႈ။ 083-761-3313 လီၶႃႈ ႁႃမႂ်ႇၼႃႈ။ ၵူၼ်းဝၼ်းသဝ် ဢသၢၵ်ႈ 44 ၼိုင်ႈ သွင် သၢမ် သီႇ လီၶိုင်ႈၶႃႈ လီတၼ်းတၼ်းၶႃႈၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 44 ၼႆႉ လီၵေႃႈဢမ်ႇလီတႄႉၶႃႈ။ လီၼိုင်ႈဢိတ်း ႁၢႆႉၼိုင်ႈဢိတ်း တင်းလီတင်းႁၢႆႉပဵင်းၵၼ်ၼႃႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 39 ၶိုၼ်ႈတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 39 ၼႆႉ လီတၼ်းတၼ်း ႁၢႆႉတၼ်းတၼ်းၼႃႇ။ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ ပေႃးႁႂ်ႈလီၵေႃႈ လူဝ်ႇႁဵတ်းယႃႈတႄႉၶႄႇ မၢင်မဵဝ်းၼႃႇ။ ၼမ်ႉတႃဢွၵ်ႇ တူၺ်းဢမ်ႇႁၼ်ၼႃႇ ၵႃႈၼႆႉၼႆႉ။ ၵမ်းၼႆႉ ပိၵ်ႉၽႆးၵၼ်။ ပိၵ်ႉၽႆးၵၼ် မၼ်းတူၺ်းဢမ်ႇႁၼ် သၢႆလႅင်းၶဝ်ႈတႃ။ ၵူၼ်းဝၼ်းတိတ်ႉ ဢသၢၵ်ႈ 40၊ ၵူၼ်းဝၼ်းတိတ်ႉ ဢသၢၵ်ႈ 40၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ၊ တၢင်ႇသွမ်းတေႃႇသၢၵ်ႈၸေႊႁေၼႃႇ ပီၼႆႉၼႃႇ၊ တၢင်ႇသွမ်းတေႃႇသၢၵ်ႈၸေႊ။ ပိူၼ်ႈဝႃႈ ဢသၢၵ်ႈမူတ်းဢႃႈ ပီၼႆႉၼႃႇ၊ တၢင်ႇသွမ်းတေႃႇသၢၵ်ႈၸေႊႁေ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ၊ တၢင်ႇသွမ်းတေႃႇသၢၵ်ႈၸေႊႁေၼႃႇ။ ဢသၢၵ်ႈမူတ်း။ ဝၼ်းဢင်းၵၢၼ်း ဢသၢၵ်ႈ 45 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ပီၼႆႉ ဢသၢၵ်ႈ 45 ၼႆႉ ၸူဝ်ႈႁၢႆႉ ၸူဝ်ႈၺၢမ်ႉၼႃႇ၊ ၸူဝ်ႈႁၢႆႉတႄႉတႄႉ ၸူဝ်ႈၺၢမ်ႉတႄႉတႄႉ။ ႁဵတ်းၶဝ်ႈယႃႇၵူႉ ၵူႈလိူၼ် ၵူႈလိူၼ်ၼႃႇ၊ ႁဵတ်းႁင်းၵူၺ်း ႁဵတ်းၶဝ်ႈယႃႇၵူႉ၊ သိုဝ်ႉၶဝ်ႈၼဵဝ်ႁေ ထူဝ်ႇလိၼ်ႁေ ငႃးႁေ ၼမ်ႉဢွႆႈႁေ ႁဵတ်းၶဝ်ႈယႃႇၵူႉ၊ ႁဵတ်းၵိၼ်ၵူႈလိူၼ် လူႇၵူႈလိူၼ် ၵိၼ်ၵူႈလိူၼ် လူႇၵူႈလိူၼ်၊ ယဝ်ႉၵေႃႈ ပွႆႇပႃယဵၼ်ႇ 108 တူဝ်၊ တဵၵ်းၶမ်းၽြႃး 108 ၽႅၼ်ႇ ႁဵတ်းၼႆၼႃႇ။ ပေႃးဝႃႈ ၸူဝ်ႈၺၢမ်ႉၼႃႇ ပီၼႆႉ ဢသၢၵ်ႈ 45 ၼႆႉ ၸူဝ်ႈၺၢမ်ႉ။ ၵူၼ်းဝၼ်းပုတ်ႉ 37 ၼေႃႈ၊ ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ပီၼႆႉ ၸူဝ်ႈလီ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီၶႃႈ။ ၵူၼ်းဝၼ်းၽတ်း 47 ၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း၊ လီယူႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 47 ပီၼႆႉ လီယူႇ။ ၵူၼ်းဝၼ်းသဝ် ဢသၢၵ်ႈ 44 ၼေႃႈ၊ ၼိုင်ႈ သွင် သၢမ် သီႇ၊ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ ၼႃႇ၊ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်၊ လီၵေႃႈဢမ်ႇလီတႄႉ ႁၢႆႉၵေႃႈဢမ်ႇႁၢႆႉတႄႉ။ ၸူမ်းဢဝ်ၶႃႈ သျႄးပၼ်ယဝ်ႉၶႃႈၼႃႇ ၶွပ်ႈၶုၼ်ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 46၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 46 ပီၼႆႉ ၸူဝ်ႈႁၢႆႉ ၸူဝ်ႈႁၢႆႉ လူဝ်ႇလႆႈဢဝ်ၶူဝ်းၵႂႃႇပႅတ်ႈလွင်ႈၼမ်ႉ ၼိုင်ႈလိူၼ်ၼိုင်ႈၸုမ်ႇ၊ သွၵ်းတိၼ်ၼိုင်ႈၵူႈ၊ ၵူဝ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ်၊ ၵၢင်ၶိုၼ်း 10 မူင်း ဢဝ်ၵႂႃႇပႅတ်ႈလွင်ႈၼမ်ႉၼႃႇ။ ၼိုင်ႈလိူၼ်ၼႆႉ ပႅတ်ႈၼိုင်ႈၸုမ်ႇ ၼိုင်ႈၸုမ်ႇဢႃႇ။ ပေႃးဢမ်ႇလႆႈပႅတ်ႈၶူဝ်းၼႆႉ လႆႈသတိ 11 မဵဝ်းၼႃႇ။ ၽေးတေမီး 11 မဵဝ်း ပေႃးဢမ်ႇလႆႈပႅတ်ႈၶူဝ်း။ ၵူၺ်းၵႃႈ ပေႃးပႅတ်ႈၶူဝ်း သွၵ်းတိၼ်ႁေ ၵူဝ်ႁေ သိူဝ်ႈၼႆႉ ၼိုင်ႈလိူၼ်ၼိုင်ႈၸုမ်ႇ၊ ပေႃးပႅတ်ႈႁေၵေႃႈ ပူၼ်ႉၶေႃႉၼႃႇ။ မီးၶေႃႉပီၼႆႉ မီးၽေး မီးၽေး။ ဝၼ်းသုၵ်း ဢသၢၵ်ႈ 43၊ ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 43 ပီၼႆႉ ၸူဝ်ႈလီဢႃႈ၊ ၸူဝ်ႈလီတႄႉတႄႉၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ၊ တၢင်းႁၵ်ႉၵေႃႈလီၶႃႈ။ ၵူၼ်းသျႄးမီးယဝ်ႉၼႃႇ၊ လႄႈဝႃႈ 8 မူင်းၶိုင်ႈ 8 မူင်းၶိုင်ႈၼႃႇ။ ၵူၼ်းသျႄးၵေႃႈ မီးၽႂ်သျႄး။ တႃႇၽိူမ်မၼ်း ဢၼ်သၢႆလႅင်းတီႈပုၼ်ႉၶဝ်ႈမႃးၼႆႉ တႃႇၽိူမ်တူၺ်းယၢပ်ႇ ၼမ်ႉတႃပေႃးဢွၵ်ႇဢေႃႈ။ မၼ်းလူဝ်ႇႁႃ ႁေမဵဝ်း ႁေမဵဝ်းမႃးတင်ႈဝႆႉဢႃႈ။ ဝၼ်းသုၵ်း ဢသၢၵ်ႈ 59၊ ၵိုတ်းသၢမ်ၼေႃႈ၊ ၼိုင်ႈ သွင် သၢမ် လီယူႇၶႃႈ။ ဝၼ်းသုၵ်း ဢသၢၵ်ႈ 59 လီယူႇၶႃႈ။ ၶူဝ်းဢၼ်ၼုင်ႈယဝ်ႉယဝ်ႉ ၸႂ်ႈဝႃႈ ၶူဝ်းဢၼ်ၼုင်ႈ မိူၼ်ၸိူင်ႉသိူဝ်ႈဢၼ်ၼႆႉ ၼုင်ႈတင်းဝၼ်းဢေႃႈၼေႃႈ။ မိူဝ်ႈၼႆႉ ၼုင်ႈသိူဝ်ႈၼႆႉ တင်းၵူၼ် တင်းသိူဝ်ႈ တင်းသွၵ်းတိၼ် ထွတ်ႇပႅတ်ႈႁႂ်ႈၼႃႇ။ ဢၼ်တိုၵ်ႉၼုင်ႈႁႂ်ႈမီးႁိူဝ်ႇမီးၶႆးႁဝ်းၼၼ်ႉၼႃႇ တေလႆႈပူၼ်ႉၶေႃႉ ထွတ်ႇပႅတ်ႈ ဢၼ်ႁဝ်းၼုင်ႈ။ မိူဝ်ႈၼႆႉ ၼုင်ႈတင်းဝၼ်း ဢဝ်ၵၢင်ၶမ်ႈမႃးထွတ်ႇပႅတ်ႈ။ ပေႃး 10 မူင်းၵၢင်ၶိုၼ်းၵေႃႈ ဢဝ်ပႅတ်ႈလွင်ႈၼမ်ႉႁႂ်ႈ။ ဝၼ်းဢင်းၵၢၼ်း ဢသၢၵ်ႈ 37 ၼႃႇ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 37 ၼႆႉ ပီၼႆႉၼႆႉ ႁဵတ်းၶဝ်ႈယႃႇၵူႉလူႇၼႃႇ။ ပီၼႆႉၼႆႉ ပၢႆးယူႇလီ တေယုပ်ႈယွမ်းဢိူဝ်ႈ ၼႃႇ ပၢႆးယူႇလီ ၵပ်းၵၢႆႇလူၺ်ႈ ပၢႆးယူႇလီ တေယုပ်ႈယွမ်း တေမီးပၼ်ႁႃလွင်ႈပၢႆးယူႇလီၶႃႈ။ ႁဵတ်းၶဝ်ႈယႃႇၵူႉလူႇ။ တႃႇၽိူမ်ႇၼႃႇ တေႁိုဝ်ၼႆ ၵႃႈၼႆႉၵေႃႈၼႃႇ တွင်ႇၵႆႉ လူဝ်ႇထၢႆႇတၢင်းၼိူဝ်ၵႃႈ တႄႉၵႃႈတႄႉၼႆႉ တႃႇၽိူမ်ႇၼႃႇ ပေႃးလႃႈမၼ်းၼႆႉ ၼႃႇ မၼ်းတူၺ်းဢမ်ႇႁၼ် ဢဝ်ႁၢင်ႈမႃး ၵူၼ်းဝၼ်းၸၼ် ဢသၢၵ်ႈ 34၊ ၵူၼ်းဝၼ်းၸၼ် ဢသၢၵ်ႈ 34။ ၼိုင်ႈ သွင် ၵူၼ်းဝၼ်းၸၼ် ဢသၢၵ်ႈ 34 ပီၼႆႉၼႆႉ ၽိတ်းၵၼ်တင်းပီဢိူဝ်ႈ။ ပဵၼ်ပီတီႈလႆႈသတိသွပ်ႇၵႂၢမ်းတႄႉတႄႉၶႃႈဢေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ၼႃႇ။ ၼိုင်ႈ သွင် သၢမ် လီၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ပီၼႆႉ ၵျူဝ်ႇလီဢေႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉၼႃႇ ၵႃႉၶၢႆၵေႃႈလီ လႆႈငိုၼ်းလီၶႃႈ။ သျႄးယဝ်ႉၶႃႈ ပေႃႈသြႃႇ ၸူမ်းမႃးၶႃႈ ၶွပ်ႈၸႂ်ၶႃႈ။ ၸူမ်းယဝ်ႉၶႃႈ သျႄးယဝ်ႉၶႃႈ ဝႃႈၵူၼ်းသျႄးၼမ်မႃးၸႃႉၼႃႇ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ပေႃး တင်ႈၵႂႃႇတူၺ်းထႅင်ႈ ၼမ်ႉတႃဢွၵ်ႇဢႃႈ။ ၸူမ်းမႃးၶႃႈ ပေႃႈမႄႈပီႈၼွင်ႉၶဝ် ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ။ မၼ်းၼႄႉၶဝ်ႈမႃးတီႈၼႆႈ ၼမ်ႉတႃဢွၵ်ႇဢႃႈ။ သျႄးယဝ်ႉၶႃႈ။ ၸူမ်းမႃးၶႃႈ ပေႃႈမႄႈပီႈၼွင်ႉၶဝ် သျႄးသေၵေႃႈ ထၢမ်ၶဝ်ၼႆၶႃႈ ၵေႃႈၶွပ်ႈၸႂ်ၵူႈၵေႃႉၵူႈၵူၼ်း။ ယဝ်ႉၵေႃႈ ၸိူဝ်းဢၼ်ပႆႇမေႃသျႄးၼႆၵေႃႈ ၽိုၵ်းသျႄးၼႃႇ ၽိုၵ်းႁႂ်ႈမေႃၵူႈၵေႃႉၵူႈၵေႃႉ။ ပေႃးဝႃႈမၼ်းပဵၼ်သဵၼ်ႈတၢင်း ၶိုၼ်ႈယႂ်ႇမႂ်ႇသုင် ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဝ်းၶႃႈႁဵတ်းၵေႃႉၵၼ် ႁႂ်ႈပႃးၵၼ်ၶိုၼ်ႈယႂ်ႇမႂ်ႇသုင် ပႃးၵၼ်မီးငိုၼ်းမီးၶမ်း သူၸဝ်ႈဢမ်ႇလႆႈသဵင်ႈငိုၼ်း ထၢမ်ၶဝ်ႈမႃးလႆႈဝႃႈ ၸူဝ်ႈလီႁႃႉ ၸူဝ်ႈႁၢႆႉ ၸူဝ်ႈၶႃႈပဵၼ်ႁိုဝ်ပီၼႆႉ ၼႆၵေႃႈ ထၢမ်တူၺ်းလႆႈၼႃႇ။ တႅမ်ႈဢသၢၵ်ႈႁႂ်ႈ ဝၼ်းၵိူတ်ႇႁႂ်ႈၵေႃႈပေႃး ယဝ်ႉၵေႃႈ ၵူတ်းသျႄးႁႂ်ႈ ယဝ်ႉၵေႃႈ ထၢမ်မၢႆၽူင်းဝႃႈ မၢႆၽူင်းၶႃႈၸွင်ႇလီ ၸွင်ႇလွတ်ႈၽေး ၸွင်ႇမီးငိုၼ်း တူၺ်းပၼ်မၢႆၽူင်းၶႃႈၽွင်ႈၼႆ ၵူတ်းသျႄးႁႂ်ႈ ထၢမ်တူၺ်းၼႆၵေႃႈ လႆႈဢေႃႈၶႃႈၼႃႇ။ ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈၶမ်းသင်ၼႃႇ။ မၢႆၽူင်းၵေႃႈ လူဝ်ႇၸႂ်ႉဢၼ်လီမၼ်းၼႃႇ။ ၵူတ်းႁဵတ်းသင်ၵေႃႈယဝ်ႉ လူဝ်ႇႁဵတ်းဢၼ်လီမၼ်းၼႃႇ။ လၢတ်ႈၵေႃႈ လူဝ်ႇလၢတ်ႈလွင်ႈလီ၊ ႁဵတ်းၵေႃႈ လူဝ်ႇႁဵတ်းလွင်ႈလီ၊ ဝူၼ်ႉၵေႃႈ လူဝ်ႇဝူၼ်ႉလွင်ႈလီၼႃႇ။ ပေႃးမၼ်းလီၼႆ မၼ်းပၼ်ဢၵျူဝ်းၼႃႇ။ ပေႃးမၼ်းလီၵေႃႈ တေပၼ်ဢၵျူဝ်းႁဝ်း ပၼ်ၽွၼ်းလီႁဝ်း။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၵေႃႈ လူဝ်ႇလီ၊ တၢင်းလၢတ်ႈၵေႃႈ လူဝ်ႇလီ၊ တၢင်းႁဵတ်းၵေႃႈ လူဝ်ႇလီ၊ တၢင်းဝူၼ်ႉၵေႃႈ လူဝ်ႇလီၼႃႇ။ လွင်ႈလီသၢမ်မဵဝ်းၼႆႉ မၼ်းယူႇၼႂ်းတူဝ်ၵူၼ်းႁဝ်းၶႃႈ။ ဝၼ်းဢင်းၵၢၼ်း ဢသၢၵ်ႈ 36 ၼေႃႈ။ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်းၼႆႉ ဢသၢၵ်ႈ 36 ၼႆႉ လီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ၊ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီၶႃႈ။ ၸူမ်းမႃးၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ် ၽေးၵၢင်းယၢၼ်ၵၢင်း ၵူႈၵေႃႉၵူႈၵူၼ်း လႄႈ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။